မိူဝ်ႈၵႆႈ ဢသၢၵ်ႈၵႃႈႁိုဝ်ၶႃႈ။ 47 ဢေႃႈ။ ဢသၢၵ်ႈ 47။ ဢေႃႈ။ 47 ၵိူတ်ႇဝၼ်းသင်ၶႃႈ။ ဝၼ်းပုတ်ႉဢေႃႈ။ ဝၼ်းပုတ်ႉ ပုတ်ႉထႁူး 17 ၸၼီႇ 10 ပီ 27 ၵႄႇတိ 19 46 ဢသၢၵ်ႈၵမ်းလႆႈ 47 ဢႃႈၼေႃႈ။ ဢေႃႈ။ ယႃႇႁူး 12 ၵျူဝ်ႇဢမ်ႇလီၶႃႈ။ ၵျူဝ်ႇၼႆႉ ၸဝ်ႈလူဝ်ႇၵႂႃႇပွႆႇပႃ ပွႆႇပႃယဵၼ် ပွႆႇပႃယဵၼ်ၼႆႉ ပုတ်ႉထႁူး 17 ၸၼီႇ 10 ပီ 27 ၵႄႇတိ 19 46 ယႃႇႁူး 12 ပွႆႇပႃယဵၼ် 12 တူဝ်ၼႃႇ။ ဢေႃႈၶႃႈ။ ပွႆႇပႃယဵၼ် 12 တူဝ်။ ဝၼ်းလႂ်ၵေႃႈလႆႈၶႃႈ တၢၼ်ႇၼႆႉ။ ဝၼ်းလႂ်ၵေႃႈလႆႈၶႃႈ ပွႆႇပႃယဵၼ် 12 တူဝ်။ ၵႂႃႇတဵၵ်းၶမ်း တဵၵ်းၶမ်းၽြႃး 20 ၽႅၼ်ႇၼႃႇ။ ဢေႃႈ တဵၵ်းၶမ်းၽြႃး 20 ၽႅၼ်ႇ။ တဵၵ်း ဢေႃႈ ၽြႃးတီႈႁိူၼ်းသူၵေႃႈလႆႈ ဢဝ်ၶမ်းတဵၵ်းၽြႃး 20 ၽႅၼ်ႇ။ ဢေႃႈ ၶႃႈ ပိူၼ်ႈၶၢႆတီႈလႂ်မိူဝ်ႈၼၼ်ႉၼေႃႈ။ ၶၢႆတီႈၼႆႈၶၢႆ မႃးသိုဝ်ႉတီႈႁိူၼ်းလုင်းသႅၼ်ၼၼ်ႉၵေႃႈလႆႈ။ ဢေႃႈ ဢေႃႈ ၶႃႈ မိူဝ်ႈၼၼ်ႉ မိူဝ်ႈပုၵ်ႈဢေႃႈ ပိူၼ်ႈၼႆႉႁႃႉ။ ဢေႃႈ မႃးလႄႈ မႃးသိုဝ်ႉ မီးၵႃႈၼႆႈ မီးယူႇ။ ဢေႃႈ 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 မိူဝ်ႈပုၵ်ႈ ၶႃႈယုတ်း မိူဝ်ႈပုၵ်ႈ ဢေႃႈ။ ဢေႃႈ မႃးလႄႈ ၸွမ်းၼေႃႈ မႃးပဵၼ်ပိူဝ်းထူဝ်းၸွမ်းႁႃႉၼႃႇ ဢဝ်ငိုၼ်းမႃးၸွမ်းၼႃႇ ပိူဝ်းထူဝ်းဢမ်ႇလီ။ ဢေႃႈ ဢေႃႈ ဢေႃႈၶႃႈ။ ဢေႃႈ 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 ၶႃႈ။ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၶႃႈ။ ဢေႃႈ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် တႆးၵေႃႉၼႂ်းၾဵတ်ႉပုၵ်ႉ လႄႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ၶႃႈ သြႃႇၶူးမိူင်းလီ ၵဵင်းမႆႇ သြႃႇၶူးမိူင်းလီ ၵဵင်းမႆႇၶႃႈ သြႃႇမိူင်းလီ ၵဵင်းမႆႇ ယူႇတီႈၵဵင်းမႆႇ တေမႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် တူၺ်းပၼ်မၢႆၽူင်းယဝ်ႉၵေႃႈ တူၺ်းပႃး ၽႂ်လႂ်ၶႂ်ႈထၢမ်လွင်ႈၵျူဝ်ႇၸတႃႇ တႃႇတူဝ်ၸဝ်ႈၵဝ်ႇၼႆၵေႃႈ လွင်ႈၵျူဝ်ႇလွင်ႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ထၢမ်မႃးလႆႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ထၢမ်မႃးလႆႈၶႃႈ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်လၢႆးတူၺ်းၶႃႈၶႃႈ ၶႃႈတူၺ်းၸိူင်ႉၼႆၶႃႈၼေႃႈ။ သဵပ်ႉပႆၵွၼ်ႇၼႃႈ။ မူတ်းႁိုဝ်ပဝ်ႇဢႃႈ။ 47 ၵိူတ်ႇဝၼ်းသင်ၶႃႈ။ ဝၼ်းပုတ်ႉဢႃႈ။ ဝၼ်းပုတ်ႉ။ မႂ်ႇသုင်ၶႃႈ ဢူးသႃႇ သႅၼ်ငၢမ်း 095449116။ ဢေႃႈ လီတႄႉတႄႉၶႃႈၼေႃႈ၊ လီတႄႉတႄႉၶႃႈ။ ႁူမ်ႈငဝ်းသႃႇသၼႃႇ ဢမ်ႇတူၺ်းလႆႈၶႃႈ၊ ဢမ်ႇတူၺ်းလႆႈၶႃႈ တႅမ်ႈၵႃႈၼႂ်းလၢႆႉသူတ်ႉ ဢမ်ႇတူၺ်းလႆႈၶႃႈ။ မႂ်ႇသုင်ၶႃႈ ဢူးသႃႇ သႅၼ်ငၢမ်း 095449116။ พรุ่งนี้ ที่ดีกว่าเดิม 0943584457 ၼႃႇ ၸႂ်ႉလႆႈၶႃႈၼေႃႈ။ ไม่รู้จะอธิบายยังไง 0948354263 ၶႃႈၼေႃႈ။ လီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ พรุ่งนี้ ที่ดีกว่าเดิม 094 ပေႃးတူၺ်း တေလႆႈသႂ်ႇၵႃႈၶူးၵႃႈလႂ်ၶႃႈ။ တူၺ်းပၼ်ဢဝ်ၵူႈသုင်ၵူၺ်းၶႃႈ၊ တူၺ်းပၼ်ဢဝ်ၵူႈသုင်ၵူၺ်းၶႃႈ။ ပေႃးၶႂ်ႈသႂ်ႇၵႃႈၶူးၵေႃႈ ဢူၼ်းမႃးၼႂ်းပၼ်းၶျီးၵေႃႈလႆႈၶႃႈၼေႃႈ။ ပၼ်းၶျီးလုင်းသြႃႇ ဝႃႈၶႂ်ႈတၢင်ႇၵႃႈၶူးၵေႃႈ ဢူၼ်းမႃးၼႂ်းပၼ်းၶျီးၶႃႈ။ ပၼ်းၶျီးလုင်းသြႃႇၼႆႉ ယွၼ်းမႃးလႆႈၶႃႈၼေႃႈ။ 5872197771 ၶႃႈ။ 5872197771 ၶႃႈၼေႃႈ။ ၶႂ်ႈႁူႉဝႃႈ ပီၼႆႉ ၵျူဝ်ႇလႄႇ ၵျူဝ်ႇလူင် ပဵၼ်ႁိုဝ်ၽွင်ႈၶႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ တေႁဵတ်းႁိုဝ်ႁႂ်ႈႁၼ် ႁဵတ်းႁိုဝ်ႁႂ်ႈမၼ်းႁၼ်လႃႇၼႆၼေႃႈ။ တၢင်းၼႆႉ ၵိူတ်ႇ 1356၊ ၵိူတ်ႇ 1356 ၶု။ ၵေႃႈ လိူၼ် 7 မႂ်ႇၶမ်ႈ ဝၼ်းဢႃးတိတ်ႉၼေႃႈ။ ၵူတ်းသျႄးၵွၼ်ႇၼႃႈ၊ ၵူတ်းသျႄးၵွၼ်ႇၶႃႈ၊ ၵူတ်းသျႄးၵွၼ်ႇၶႃႈ။ ပေႃးၶႂ်ႈထၢမ်လွင်ႈပေႇတၢင်ႇတႄႉ လူဝ်ႇလႆႈၵူတ်းသျႄးၵွၼ်ႇၼႃႈ။ ၵူတ်းသျႄးႁေ ၸင်ႇၵွႆႈထၢမ်ၼႃႈ။ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၼၢင်းၼိ ၼၢင်းၼိ မိူင်းၼၢႆးၶႃႈ။ 0943071269။ ဢၼ်ၼႆႉဢမ်ႇလီၶႃႈ၊ 07 ၵေႃႈဢမ်ႇလီ၊ 12 ၵေႃႈဢမ်ႇလီၶႃႈၼေႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ လႅၵ်ႈမႂ်ႇၶႃႈ။ ၼၢင်းၼိ မိူင်းၼၢႆးၶႃႈၼေႃႈ။ ႁႃမႂ်ႇႁေၼႃႈ၊ မၼ်းမီး 07 ႁေ 12 ႁေၼေႃႈ။ ဢၼ်ၼႆႉပႆႇလီၶႃႈ။ ၼၢင်းၼိ မိူင်းၼၢႆး။ ဢၼ်ၼႆႉၸိုဝ်ႈဝႃႈ ၸဵပ်းမႆႉမီးဝၼ်းလိုမ်း။ 0849496987။ ဢေႃႈ လီတႄႉတႄႉၶႃႈၼေႃႈ၊ လီတႄႉတႄႉၶႃႈ၊ လီတႄႉတႄႉၶႃႈ၊ ဢေႃႈ လီတႄႉတႄႉၶႃႈ၊ လီတႄႉလီဝႃႈၼႆတႄႉၼႃႈ၊ ၶႅမ်ႉတႄႉတႄႉၶႃႈ။ ၶႅမ်ႉတႄႉတႄႉ လီတႄႉတႄႉၶႃႈ။ ၶႃႈၵေႃႈ ၶႂ်ႈလႆႈၶူဝ်းသွင်ႇၵဵပ်းငိုၼ်းယူႇၶႃႈ၊ ဢမ်ႇမီးပီလိူၼ်ဝၼ်းၵိူတ်ႇ၊ ဢမ်ႇမီးပီလိူၼ်ဝၼ်းၵိူတ်ႇ။ ၶႃႈဢမ်ႇမီးပီလိူၼ်ဝၼ်းၵိူတ်ႇ။ ဢေႃႈ ပေႃးဢမ်ႇမီးပီလိူၼ်ဝၼ်းၵိူတ်ႇၵေႃႈ မႃးဢဝ်လႆႈၶႃႈၼႃႈ။ ပေႃးဢမ်ႇမီးၼႆ တေႁဵတ်းပၼ်ဢၢင်းထႅင်ႈဢၼ်ၶႃႈ၊ ႁွင်ႉဝႃႈ ဢၢင်းသူးတွင်းပေႉၼႆၶႃႈၼႃႈ။ ၼႂ်းၼၼ်ႉ တေသႂ်ႇပၼ်ဢၢင်းသူးတွင်းပေႉၶႃႈ။ ပေႃးဢမ်ႇႁူႉပီၵိူတ်ႇဝၼ်းၵိူတ်ႇၵေႃႈ ဢမ်ႇႁူႉၵေႃႈ ဢဝ်ဢၢင်းသူးတွင်းပေႉသႂ်ႇပၼ်ၶႃႈ။ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႃႈၵိူတ်ႇဝၼ်းဢႃးတိတ်ႉဢေႃႈ လိူၼ် 10 ဢေႃႈ လႆႈဢႃႇယု 27 ၶႃႈ။ ဢႃႇယု 27 ၵေႃႈၵိူတ်ႇဝၼ်းဢႃးတိတ်ႉၼေႃႈ။ ဢေႃႈ 1354 ဢေႃႈ ၵူၼ်းလိူၼ် 10 ၶႃႈၼႃႈ။ 1354 မိူဝ်ႈလဵဝ်ၼႆႉ 81 လႆႈမီး 6 မီး 7 မႅၼ်ႈၼႃႈ 27 မႅၼ်ႈၼႃႈၶႃႈ။ ဢေႃႈၶႃႈ။ 8 3 24၊ 8 3 24 ၵိုတ်း 3 ၵိူတ်ႇဝၼ်းဢႃးတိတ်ႉ။ ဢေႃႈၶႃႈ ၵိူတ်ႇဝၼ်းဢႃးတိတ်ႉ 1 2 3 ပီၼႆႉၼႆႉ ၵႆႉၽိတ်းၵၼ်ၼႃႇၶႃႈ။ လွင်ႈမီးသူပ်းမီးၵႂၢမ်းၵၼ်ၼႆႉ ၶႂ်ႈဝႃႈမီးယူႇ ၵႆႉၵႆႉမီးၼႃႇၶႃႈ။ ဢေႃႈၶႃႈ။ လႆႈသတိသူပ်းၵႂၢမ်းတႄႉတႄႉၶႃႈ။ ဢေႃႈ။ ဢေႃႈၶႃႈ။ ဢေႃႈ မၼ်း ႁႂ်ႈလီၶႃႈ။ ႁႂ်ႈလီတႄႉလူး။ ပေႃးပဵၼ်ၵူၼ်းဝၼ်းဢႃးတိတ်ႉလႄႈ လူဝ်ႇတႆႈတဵၼ်းၸူဝ်ႇၵူၺ်းဢေႃႈ၊ မႃးတႆႈတဵၼ်းၸူဝ်ႇလႄႈ။ ဢေႃႈၶႃႈ။ ဢေႃႈၶႃႈ။ တႆႈတဵၼ်းၸူဝ်ႇ ပေႃးတေလူႇတၢင်ႇမဵဝ်း ၵူၼ်းဝၼ်းဢႃးတိတ်ႉၼႆႉ ပဵၼ်ထၢတ်ႈၾႆးၶႃႈၼႃႇ၊ မၼ်းတူဝ်ပူႇၸႃႇၾႆး။ ဢေႃႈၶႃႈ။ ၵေႃႈယႃႇၾႆးသမ်ႉၵႂႃႇယူႇၼႂ်းလူမ်းၶႃႈ၊ မၼ်းပေႃးဝႃႈ ဢဝ်တၢင်ႇမဵဝ်းၵႄႈ မၼ်းတေဢမ်ႇလႆႈၽူၼ်ႁႂ်ႈၼႆၶႃႈ၊ လူဝ်ႇတႆႈတဵၼ်းၸူဝ်ႇၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ယိၼ်းၸူမ်းၶႃႈ ၼေႃႈ ၶႃႈ ပေႃႈသြႃႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မၢဝ်ႇတႆးယၢၼ်မိူင်းၶႃႈ 0804425219 ၶႃႈ။ 219 ၼႆႉ မၼ်းပႆႇလီၶႃႈ မၢဝ်ႇတႆးယၢၼ်မိူင်း ႁႃမႂ်ႇၶႃႈ။ ၼိၼ်း ၸိုဝ်ႈဝႃႈၼိၼ်းၼႆႉၼႃႇ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းမီး 12 ၶႃႈ။ ပေႃးမီး 12 ၼႆ ႁႃမႂ်ႇၶႃႈ ပႆႇလီၶႃႈ။ 0948611129 ၼႃႇၶႃႈ။ မၼ်းမီး 12 ၶႃႈၼေႃႈ။ ပေႃးမီး 12 ၼႆ ပႆႇလီၶႃႈ ႁႃမႂ်ႇၶႃႈၼေႃႈ။ ၵမ်းၼႆႉ သူၺ်ႇပၢၼ်းၼႃႇၶႃႈ။ 634357760 ဢၼ်ၼႆႉပႆႇလီၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ သလႃးတၢၼ်ႇ သလႃးတၢၼ်ႇၼႆႉ ႁၢၼ်ႇၸၼီးယူႇၼၢဝ် မိုဝ်းၼီးလႄႈႁၢဝ် မိုဝ်းလၢဝ်လႄႈတႃ ၼၵ်ႉၶတ်ႉတလႄႈငီး ဢၼ်ၼႆႉဢမ်ႇလီၶႃႈၼႃႇ။ 0855166240 ဢၼ်ၼႆႉဢမ်ႇလီၶႃႈ ပႅတ်ႈႁႄႉၼႄႇ ပႅတ်ႈႁႄႉ ႁႃမႂ်ႇၶႃႈ။ မုၼ်ၸၢင်းၸဝ်ႈ မုၼ်ၸၢင်းၸဝ်ႈ 50 ၶုၼေႃႈ 50 ၶု ၵေႃႈ 50 ၶု ဢီႈသင်ၼႆ ဝၼ်းသင်ၼႆ ဝၼ်းၵိူတ်ႇၶႃႈၸဝ်ႈ ဝၼ်းၵိူတ်ႇၶႃႈ ဝၼ်းၽတ်းၶႃႈ ဝၼ်းသုၵ်းၼႃႇၶႃႈ ဝၼ်းၵိူတ်ႇၶႃႈ ဝၼ်းၵိူတ်ႇၶႃႈ 1350 ၶုၶႃႈၼေႃႈ 81 ၵေႃႈမီးၼိုင်ႈ လႆႈ 31 ၶႃႈ 31 ၵမ်းၶႃႈ တူၺ်းဝၼ်းၵိူတ်ႇၵွၼ်ႇ ဝၼ်းၵိူတ်ႇ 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 မီးၵႃႈလႂ်ၶႃႈ တူၺ်းဝၼ်းၵိူတ်ႇၵွၼ်ႇၼႃႇ တူၺ်းဝၼ်းၵိူတ်ႇ တူၺ်းဝၼ်းၵိူတ်ႇ ဢေႃႈ ဝၼ်းသဝ် ပေႃးဝၼ်းသဝ်ၼႆႉ 8 3 24 မီး 7 မီး 7 ၵေႃႈ 1 2 3 4 5 6 7 ပီၼႆႉၼႆႉ လႆႈသတိလွင်ႈသူပ်းၵႂၢမ်းတႄႉတႄႉဝႃႈဝႃႈၶႃႈၼႃႇ ဝႆႉသတိသူပ်းၵႂၢမ်းတႄႉတႄႉဝႃႈဝႃႈၶႃႈ။ ၵွပ်ႈပိူဝ်ႈဝႃႈ ၸူဝ်ႈၵႂႃႇယူႇတီႈထၢတ်ႈလူမ်းၶႃႈ ထၢတ်ႈလူမ်း ၸဝ်ႈႁဝ်းသမ်ႉၵိူတ်ႇထၢတ်ႈၾႆး တူဝ်သမ်ႉပဵၼ်ထၢတ်ႈၾႆး ၸူဝ်ႈသမ်ႉၵႂႃႇယူႇထၢတ်ႈလူမ်း တင်းလူမ်းတင်းၾႆးယူႇၸွမ်းၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈမီးသတိတႃႇသေႇ သတိဝီႇရိယ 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 ၸိူင်ႉၼႆၶႃႈၼႃႇ ၶၢတ်ႈတွၼ်ႈမႃး မီးၸိူင်ႉၼႆၵေႃႈလႆႈၶႃႈ။ ပေႃးမီးသတိဝီႇရိယၵေႃႈ ယူႇလွတ်ႈ လွတ်ႈ ယူႇလွတ်ႈ ယူႇလွတ်ႈၽေးၶႃႈၼေႃႈ။ ႁႂ်ႈမီးသတိတႃႇသေႇၶႃႈ။ ၵွပ်ႈပိူဝ်ႈဝႃႈ ၸၢင်ႈပဵၼ်သူပ်းပဵၼ်ၵႂၢမ်း ၸၢင်ႈမီးသူပ်းမီးၵႂၢမ်း လႆႈလႆႈသတိလွင်ႈလၢတ်ႈၵႂၢမ်းတႄႉတႄႉဝႃႈဝႃႈၶႃႈ ၼႂ်းပီၼႆႉ။ ပေႃးပူၼ်ႉလိူၼ် 5 ပေႃးလိူၼ် 6 ၵႂႃႇတႄႉလီယဝ်ႉၶႃႈ။ ပေႃးလိူၼ် 6 ၵႂႃႇတၢင်းပုၼ်ႉတႄႉ ၸူဝ်ႈလီယဝ်ႉၶႃႈ ၸူဝ်ႈလီယဝ်ႉၶႃႈ။ တင်ႈတႄႇလိူၼ် 6 ၵႂႃႇတၢင်းပုၼ်ႉတႄႉ ၸူဝ်ႈလီယဝ်ႉၶႃႈၼေႃႈ။ ၶႃႈၸဝ်ႈၶႃႈ ဝႆႈသႃၶႃႈ။ ဢေႃႈ ဝႆႈသႃၶႃႈၸဝ်ႈၶႃႈ။ ၵမ်းၼႆႉ မႃးတူၺ်းထႅင်ႈၵေႃႉၶႃႈ ၸၢႆး 0635858970 ဢၼ်ၼႆႉ ႁၢမ်ႈပႆႇႁႂ်ႈၼႃႇ 70 မီးတင်းပၢႆ ပႆႇလီၶႃႈ။ ထႅင်ႈၵေႃႉၶႃႈ ၸိုဝ်ႈတႄႉ ဢမ်ႇမေႃဢၢၼ်ႇ 0620833648 ဢၼ်ၼၼ်ႉ မၼ်းမီး 208 ၶႃႈ ဢမ်ႇပႆႇလီၶႃႈ ႁၢမ်ႈမႂ်ႇၼႃႇ ႁၢမ်ႈမႂ်ႇၶႃႈ။ မႂ်ႇသုင်ၶႃႈ။ ၸိုဝ်ႈဝႃႈ မွၵ်ႇၵွၼ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ ၸဝ်ႈသြႃႇၶႃႈ မႂ်ႇသုင်ၶႃႈ။ ဢေႃႈ ဢသၢၵ်ႈၵႃႈႁိုဝ်ၶႃႈ။ ဢေႃႈ ၸဝ်ႈသြႃႇၶႃႈ မိူဝ်ႈလဵဝ်ၼႆႉၶႃႈ ၶႂ်ႈတူၺ်းလုၵ်ႈဝၼ်းၶႃႈ ဢဵၼ်ၶဝ် ၸဝ်ႈသြႃႇၶႃႈ သွင်တၢၼ်းၼႃႇၶႃႈ မူႇၶႃႈၼေႃႈ။ ထၢႆႇထွတ်ႈသူတ်းယူႇၵေႃႈ ပေႃးတူၺ်းတၢင်ႇမဵဝ်းတႄႉ ဢမ်ႇတၼ်း ပေႃးဝႃႈထၢမ်ဢၼ်ဝႃႈ ဢသၢၵ်ႈၵႃႈၼႆႉ ၶႃႈၵိူတ်ႇဝၼ်းလႂ်ၼႆ သွင်ၶေႃႈၼႆႉ လႆႈတွပ်ႇလႆႈၵမ်းလဵဝ်ၶႃႈ။ ဢေႃႈ ဢေႃႈ ဢေႃႈၶႃႈ ၶႃႈ လႆႈၶႃႈ။ မိူဝ်ႈလဵဝ်ၼႆႉၶႃႈ ဢသၢၵ်ႈလႆႈယၢင်ႈၶဝ်ႈလႆႈ 30 ယဝ်ႉၶႃႈ ပဵၼ်ၵူၼ်းဝၼ်းဢင်းၵၢၼ်းၶႃႈ ၸဝ်ႈသြႃႇ။ လႆႈၵႃႈၼႆႉလႄႈၼႃႇ 30 ဝၼ်းဢင်းၵၢၼ်းၼႃႇ။ ဢေႃႈၶႃႈ။ 8 3 24၊ 8 4 32၊ 8 3 24 ၵေႃႈတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉၼႆႉ ၵျူဝ်ႇလီ ပီၼႆႉ ၵျူဝ်ႇလီတင်းပီ လၢပ်ႈလီတင်းပီ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇ လႆႈငိုၼ်းလႆႈၶမ်းၵူႈတၢင်း ႁႃၵိၼ်ႁႃယမ်ႉၵေႃႈငၢႆႈၼႃႇ ၵႂႃႇတၢင်းလႂ်ၵေႃႈ မီးၸူၵ်ႈမီးလၢပ်ႈ မီးမဵတ်ႉတႃႇလီၵျႃႉ။ ဢေႃႈ ဢေႃႈၶႃႈ ၸဝ်ႈသြႃႇၶႃႈ။ ဢေႃႈၶႃႈ လီၵူႈမဵဝ်းၶႃႈၼႃႇ။ ဢေႃႈၶႃႈ ၸူမ်းမႃး ၸဝ်ႈသြႃႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတူၺ်းဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇၸႂ်ႉလႆႈ ၸႂ်ႉယဝ်ႉၸွင်ႇလီ ၸွင်ႇလွတ်ႈၽေးၼႆၵေႃႈ ထၢမ်ၶဝ်ႈမႃးလႆႈၶႃႈ။ ၵူၺ်းၵႃႈ လုင်းသြႃႇတေယွၼ်းႁႂ်ႈသူၸဝ်ႈ သျႄးၵူႈၵေႃႉ ပေႃးတေထၢမ် ပေႃးဢမ်ႇသျႄး လုင်းသြႃႇၵေႃႈဢမ်ႇတွပ်ႇ ၵွပ်ႈပိူဝ်ႈမၼ်းမီးၵုင်ႇသြႃႇမၼ်း သူတေလႆႈတၢင်ႇၵုင်ႇသြႃႇမၼ်း ၵူႈၵေႃႉၵူႈၵေႃႉၶႃႈ။ ပေႃးဝႃႈတၢင်ႇၵုင်ႇသြႃႇတႄႉ တူၺ်းပၼ်ၵမ်းလဵဝ်ၶႃႈ။ ၵူတ်းသျႄးၶႃႈ ၵူတ်းသျႄးၵူႈၵေႃႉၶႃႈ။ ပေႃးၽႂ်ထၢမ်လၢႆလၢႆတႄႉ ဢမ်ႇလႆႈၶႃႈ ထုၵ်ႇၼီႈၵၼ်ၼေႃႈ။ တေလႆႈၵူတ်းသျႄးၵွၼ်ႇၶႃႈ ၵူတ်းသျႄးၸင်ႇၵွႆႈလၢတ်ႈၶႃႈ ၵူတ်းသျႄးၸင်ႇၵွႆႈတွပ်ႇၶႃႈ။ ၵူတ်းသျႄးယဝ်ႉၶႃႈ။ ပဵၼ်ၵူၼ်းဝၼ်းသဝ် ဢသၢၵ်ႈ 43 ၶႃႈ။ ပဵၼ်ၵူၼ်းဝၼ်းသဝ် ဢသၢၵ်ႈ 43 ၼေႃႈ။ ၼိုင်ႈ သွင် သၢမ် ပီၼႆႉၼႆႉ တေပွၵ်ႈထီႇ ပီၼႆႉၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 43 ပီၼႆႉ တေပွၵ်ႈထီႇ။ ထီႇၼႆႉ ပဵၼ်ထီႇသၢမ်တူဝ်ၼႃႇ။ ၵႂႃႇသိုဝ်ႉ ဢၼ်ပိူၼ်ႈၶၢႆသၢမ်တူဝ်ၼၼ်ႉၼႃႇ။ ပွၵ်ႈထီႇႁႂ်ႈ ပီၼႆႉ။ ยิ่งคิดยิ่งเจ็บ ၼႆဝႃႈ ၸိုဝ်ႈၼႆႉ။ ၵူတ်းသျႄးၵွၼ်ႇၶႃႈ ပေႃးဢမ်ႇသျႄး ဢမ်ႇတူၺ်းပၼ်ၶႃႈၼႃႇ။ ပေႃးဢမ်ႇသျႄး ဢမ်ႇတူၺ်းပၼ်ၶႃႈ။ သျႄးယဝ်ႉၶႃႈ။ 09863999568။ ဢူဝ်ႈ ၶႅမ်ႉၸႂ်ႁေႉ။ 63995 ဢဝ်လူး ငိုၼ်းလႆထွင်လွင်ႈ ငိုၼ်းလႆၼွင်း ထွင်လႆမႃးၼႆႉ 63995 ၼႆႉ 6395 63995 ၼႆႉ ငိုၼ်းလႆၼွင်း ထွင်လႆမႃး။ ၸွင်ႇႁူႉၸၵ်းၼႆ ငိုၼ်းလႆၼွင်း ထွင်လႆမႃး ငိုၼ်းၵေႃႈမႃး ၶမ်းၵေႃႈမႃး ၼႆၶႃႈဝႃႈၼေႃႈ။ ထၢမ်လၢႆလၢႆတႄႉ ပေႃးဢမ်ႇသျႄးတႄႉ ဢမ်ႇတွပ်ႇၶႃႈ။ ပေႃးသူၸဝ်ႈဢမ်ႇသျႄးၵေႃႈ ဢမ်ႇလႆႈၵႂၢမ်းတွပ်ႇၶႃႈၼေႃႈ။ ပေႃးဢမ်ႇသျႄးၵေႃႈ ဢမ်ႇတွပ်ႇၶႃႈ။ ပေႃးဢမ်ႇသျႄးၵေႃႈ ဢမ်ႇတွပ်ႇၶႃႈ။ သျႄးၵွၼ်ႇၶႃႈ။ သျႄးၵွၼ်ႇၶႃႈၼေႃႈ။ ထၢမ်လႆႈယူႇၵေႃႈ သျႄးၵွၼ်ႇ။ ပေႃးသျႄးၵေႃႈ တေတွပ်ႇၶႃႈ။ ၵူတ်းသျႄးၵွၼ်ႇၶႃႈ။ သျႄးလႅဝ်း သျႄးလႅဝ်းၶႃႈ။ 06 ၵၼ်ႇတေႃးၶႃႈ။ 086 086 426 1697။ ၼႆႉလီၸႃႉၼေႃႈ ၶႅမ်ႉၸႃႉ။ 086 426 1697။ မၼ်းၶႅမ်ႉၼႃႇ ဢၢၼ်ႇလႆႈၵမ်းဢိတ်းၼႃႇ။ 086 426 1697 ၼႆႉ ၶႅမ်ႉၸႃႉၸႃႉၼႃႇ ၶႅမ်ႉၸႃႉၸႃႉ။ သျႄးယဝ်ႉၶႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ။ ၵူၺ်းၵႃႈ ႁႃဝိူဝ်းဢမ်ႇႁၼ်ဢေႃႈၶႃႈ။ သျႄးယဝ်ႉၶႃႈ။ တင်းသျႄးတင်းပိူဝ်း တႅမ်ႈမႃးၸွမ်းၵၼ်ၼႃႇ။ သျႄးယဝ်ႉၶႃႈ။ သလႃးတၢၼ်ႇ သလႃးလူင် 085 516 5249။ ဢၼ်ၼႆႉလီယဝ်ႉၶႃႈ။ ဢၼ်ၼႆႉလီယဝ်ႉၶႃႈ။ ၸႂ်ႉလႆႈယဝ်ႉၶႃႈ။ ၵူတ်းသျႄးၵွၼ်ႇၶႃႈၼေႃႈ။ ၵူတ်းသျႄးၵွၼ်ႇၶႃႈ။ ၸၢင်ႈႁႂ်ႈပိုတ်ႇၵမ်းလႂ်ၼႆႉ။ ဢသၢၵ်ႈ 19 ၵူၼ်းဝၼ်းၸၼေႇ 8 2 16 မီး 3 1 2 3။ ပီၼႆႉ ပွႆႇပႃယဵၼ်ႇ ပွႆႇပႃယဵၼ်ႇ ပႅတ်ႇတူဝ်ၼႃႇ။ ၵူၼ်းဝၼ်းၸၼေႇ ဢသၢၵ်ႈ 19 ႁႂ်ႈၵႂႃႇပွႆႇပႃယဵၼ်ႇ ပႅတ်ႇတူဝ်ၼႃႇ ၸင်ႇၵွႆႈလီ။ ၵူၼ်းဝၼ်းသဝ် ဢသၢၵ်ႈ 45 1 2 3 4 5 ဢမ်ႇလီၶႃႈ။ ပီၼႆႉၼႆႉၼေႃႈ လွင်ႈၼႃႈႁိူၼ်းၵေႃႈ သုၵ်ႉသၵ်ႉ၊ လွင်ႈတီႈယူႇတီႈသဝ်း တီႈႁဵတ်းၵၢၼ်ၵေႃႈ သုၵ်ႉသၵ်ႉၼႃႇ၊ မီးလွင်ႈသုၵ်ႉသၵ်ႉ လွင်ႈမႆႈၸႂ်ၼမ်ၶႃႈဢေႃႈ။ ပီၼႆႉဢမ်ႇလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 45 လူဝ်ႇလႆႈလူႇ တႆႈတဵၼ်းၸူဝ်ႇႁႂ်ႈၶႃႈၼႃႇ၊ တႆႈတဵၼ်းၸူဝ်ႇႁႂ်ႈလႃႈၼႃႇ။ ပေႃးဝႃႈဢမ်ႇၶႂ်ႈတႆႈတဵၼ်းၸူဝ်ႇၼႆၵေႃႈ မႃးသိုဝ်ႉလိၵ်ႈၵမ်ႉဝႆႈၽြႃး 10 ပပ်ႉၼႃႇ၊ တႅမ်ႈၸိုဝ်ႈသႂ်ႇ ဢဝ်မိူဝ်းလူႇမိူဝ်းတၢၼ်းၶႃႈ၊ တေလႆႈပူၼ်ႉၶေႃႉၼေႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းသုၵ်း 37 ၶႃႈၼေႃႈ၊ 37 37 ၵေႃႈတူဝ် 5 1 2 3 4 5 ပီၼႆႉလီၶႃႈ။ ပီၼႆႉ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 37 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ မဵတ်ႉတႃႇၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၶႃႈ။ ၵမ်းၼႆႉ ပိူဝ်းထူဝ်းၼႆႉ ဢမ်ႇလီၶႃႈ။ ပိူဝ်းထူဝ်းၼႆႉ မၼ်းမီးယူႇ 760 ၼႆၶႃႈၼေႃႈ။ 760 ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ၊ 760 ယႃႇပေၸႂ်ႉ။ သျႄးယဝ်ႉၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 33 ၼေႃႈ။ ဢၼ်ၼႆႉ ပီၼႆႉၼႆႉ ပေႃးပႆႇမီးမေးၵေႃႈ တေလႆႈမေး၊ ပေႃးပႆႇမီးၽူဝ်ၵေႃႈ တေလႆႈၽူဝ်၊ ပေႃးဝႃႈၽူဝ်ၵေႃႈမီး မေးၵေႃႈမီးၼႆၵေႃႈ ပီၼႆႉၼႆႉ တေလႆႈၸူၵ်ႈလၢပ်ႈ တေလႆႈငိုၼ်းၶမ်း တေလႆႈလူတ်ႉမႂ်ႇ ၵႃးမႂ်ႇၶႃႈ၊ တေလႆႈၵႃးမႂ်ႇၶႃႈၼေႃႈ။ လၢပ်ႈလီၶႃႈ ပီၼႆႉ။ လၢပ်ႈမီးတၢင်းဢွၵ်ႇၶႃႈ၊ ၵႂႃႇသိုဝ်ႉတၢင်းဢွၵ်ႇ တေပွၵ်ႈထီႇၶႃႈၼေႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 35 ပီ ၵိုတ်း 3 1 2 3။ ၵူၼ်းဝၼ်းဢင်းၵၢၼ်းၼႆႉ ပီၼႆႉမီးၶေႃႉၼႃႇ၊ ၶေႃႉယႂ်ႇၵႄႈပီၼႆႉ။ ၵူၼ်းဝၼ်းဢင်းၵၢၼ်းၵေႃႉၼႆႉၼႆႉ လူဝ်ႇလႆႈလူႇ သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁႄႉ။ ပေႃးၵႂႃႇလူႇၵျွင်းယဝ်ႉၼႆ သမ်ႉမႃးၵဵပ်းဢဝ်ၶႅပ်းတိၼ်ႁႂ်ႈၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႄႉ ၸင်ႇၵွႆႈပူၼ်ႉတုၵ်ႉၶၼႃႇ။ ဢသၢၵ်ႈ 35 ယၢင်ႈ 36 ၶႃႈၼေႃႈ။ သျႄးယဝ်ႉၶႃႈ။ ႁၵ်ႉတႄႉဢမ်ႇပေႉၵေႃႉယူႇၸမ် ၵၼ်ႇတေႃးၶႃႈ၊ ႁၵ်ႉတႄႉဢမ်ႇပေႉၵေႃႉၶႂ်ႈယၢၼ်။ သျႄးယဝ်ႉၶႃႈ။ 0882926516 ဢဝ်လီတႄႉတႄႉၶႃႈၼေႃႈ။ ယဝ်ႉၵေႃႈ သျႄးယဝ်ႉၶႃႈ။ 0838812349 ဢၼ်ၼၼ်ႉမီး 12 ၶႃႈ။ ပေႃးမီး 12 လႆႈႁႃမႂ်ႇၶႃႈ၊ မၼ်းပႆႇလီၶႃႈ။ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉ သျႄးၵွၼ်ႇၶႃႈၼႃႈ။ ပေႃးဢမ်ႇသျႄး ဢမ်ႇတူၺ်းပၼ်ၶႃႈ။ သျႄးယဝ်ႉၶႃႈ။ ၵူၼ်းႁၢင်ႈၸႃႉ 0617588132 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႈ၊ ၸႂ်ႉဢမ်ႇလႆႈၶႃႈ၊ ဢမ်ႇလီၶႃႈ။ သျႄးယဝ်ႉၶႃႈ။ ၸူဝ်ႈၶၢဝ်းၵဵင်းမႆႇ ဢသၢၵ်ႈ 44 ၵိူတ်ႇဝၼ်းပုတ်ႉ၊ ဢသၢၵ်ႈ 44 ၵိူတ်ႇဝၼ်းပုတ်ႉ သိတ်ႉလီလီ တူင်ႇသႅၼ်ႇၼိတ်ႉ ၵိုတ်း 2 ဝၼ်းပုတ်ႉ 1 2 5။ ပီၼႆႉဢမ်ႇလီၶႃႈ။ ပီၼႆႉ တေမီးၵပဝ်ႁၢႆ မိုဝ်းထိုဝ်ႁၢႆ ၶူဝ်းလဵင်းႁၢႆ ယူႇဢမ်ႇၵျေႃႇ ယူႇဢမ်ႇလီ သုၵ်ႉၸႂ်မႆႈၸႂ် ၼွၼ်းဢမ်ႇလပ်း တၢင်းမႆႈၼမ်ၼႃႇ ၼႂ်းပီၼႆႉၼႃႇ။ ပေႃးၶႂ်ႈႁႂ်ႈပူၼ်ႉၶေႃႉ လူဝ်ႇလႆႈဢဝ်ၶႅပ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၸင်ႇၵွႆႈပူၼ်ႉၶေႃႉၶႃႈ။ မီးၸိူင်ႉၼႆၶႃႈ။ ၵမ်းၼႆႉ မႃးယွၼ်းတူၺ်းပိူဝ်းထူဝ်း 0629385758 ၶႃႈ။ ၸႂ်ႈလႄႈၶႃႈ။ သျႄးယဝ်ႉၶႃႈ။ 43 ၵိူတ်ႇဝၼ်းၵျႃႇတေး။ ၼိုင်ႈ သွင် သၢမ် ပီၼႆႉလီၶႃႈ ၵူၼ်းဝၼ်းၵျႃႇတေး ဢသၢၵ်ႈ 43 ၼႆႉ လၢပ်ႈမီးတင်းႁွင်ႇၶႃႈ လၢပ်ႈမီးတင်းႁွင်ႇၶႃႈ ၼႃႈ လၢပ်ႈလီၸႃႉ လီယဝ်ႉၶႃႈ။ ၼႃႈႁိူၼ်းၵေႃႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇ ယဝ်ႉၵေႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႂႃႇမႃးမႃး ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးသင် ၶျၢမ်းမူတ်းၶႃႈ။ ၵျူဝ်ႇလီယဝ်ႉၶႃႈ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ သျႄးယဝ်ႉၶႃႈ။ 062-961-1268 မၼ်းမီး 12 ၶႃႈ။ ပေႃးမီး 12 ၼႆ ယႃႇပေၸႂ်ႉ ဢဝ် 8 ႁႂ်ႈၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ သျႄးယဝ်ႉၶႃႈ။ 094-692-7492 မၼ်းမီး 27 ၶႃႈ။ ပေႃးမီး 27 ၼႆ ႁႃမႂ်ႇၶႃႈ။ ဝၼ်းဢႃးတိတ်ႉ ဢသၢၵ်ႈ 27၊ 83 24 ၵိုတ်း 3၊ ၼိုင်ႈ သွင် သၢမ်။ ပီၼႆႉဢမ်ႇလီ ပီၼႆႉ လွင်ႈသုၵ်ႉၸႂ်မႆႈၸႂ်ၵေႃႈၼမ် လွင်ႈမီးသူပ်းမီးၵႂၢမ်း ၽိတ်းၵၼ်မေႃးၵၼ်ၵေႃႈလိူင်ႇ ယဝ်ႉၵေႃႈ မီးလွင်ႈၼွၼ်းၽၼ်ဢမ်ႇလီၼႃႇ ၸၢင်ႈၺႃးၽိူဝ်ႉမႃးႁဵတ်းဢမ်ႇလီ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇလီၶႃႈ ပီၼႆႉဢမ်ႇလီၶႃႈၼႃႇ။ လူဝ်ႇလႆႈတႆႈတဵၼ်းၸူဝ်ႇႁေၼႃႇ မီးၸူဝ်ႇမီးၵိင်းႁေ။ ၵူၼ်းဝၼ်းသဝ် ဢသၢၵ်ႈ 30၊ 83 24၊ 83 24 မီးတူဝ် 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉလီၶႃႈ ၵူၼ်းဝၼ်းသဝ် ဢသၢၵ်ႈ 30 ပီၼႆႉ လၢပ်ႈမီးတၢင်းဢွၵ်ႇၶႃႈ။ ပေႃးၵႂႃႇတၢင်းဢွၵ်ႇသိုဝ်ႈသိုဝ်ႈၼႆ မီးလၢပ်ႈၶႃႈ။ ၵႂႃႇႁႃၵေႃႉႁၵ်ႉၵေႃႈ လႆႈၵေႃႉႁၵ်ႉ၊ ၵႂႃႇႁႃငိုၼ်းၵေႃႈ လႆႈငိုၼ်း၊ ၵႂႃႇထူဝ်းထီႇတၢင်းဢွၵ်ႇၵေႃႈ တိူဝ်ႉထီႇၶႃႈၼေႃႈ။ လီၶႃႈ။ သျႄးယဝ်ႉၶႃႈ။ ဢသၢၵ်ႈ 29 ဝၼ်းၸၼ်ၶႃႈၼေႃႈ။ ဢသၢၵ်ႈ 29 ဝၼ်းၸၼ် 8 1 8၊ 8 2 16၊ 8 3 24၊ 8 3 24 မီး 5၊ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ လၢပ်ႈမီးတၢင်းတူၵ်းၶႃႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 29 ၼႆႉ လၢပ်ႈမီးတၢင်းတူၵ်းၶႃႈ။ ၵႂႃႇတၢင်းတူၵ်းၼႆႉ ၵႂႃႇႁႃၵၢၼ်ႁႃငၢၼ်းၵေႃႈလႆႈ၊ ၵႂႃႇႁႃငိုၼ်းၵေႃႈလႆႈ၊ ၵႂႃႇႁႃၵေႃႉႁၵ်ႉၵေႃႈလႆႈ၊ ၵႂႃႇထူဝ်းထီႇၵေႃႈထုၵ်ႇၼႃႇ။ လၢပ်ႈလီ ၸူဝ်ႇလီ တင်းပီၶႃႈၼႃႇ။ ၵူၺ်းၵႃႈ လၢပ်ႈမီးတၢင်းတူၵ်းၶႃႈၼႃႇ။ သျႄးယဝ်ႉၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 40 ႁႃႉ ဢသၢၵ်ႈ 40 ဢၼ်ၼႆႉတႄႉလူဝ်ႇ ဢမ်ႇလီၶႃႈ ဢၼ်ၼႆႉဢမ်ႇလီ။ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉ ၵေႃႈ ပီၼႆႉၼႆႉ လူဝ်ႇတၢင်ႇသွမ်းတေႃႇ ဢသၢၵ်ႈၸေႈၶႃႈၼႃႇ တၢင်ႇႁင်းၵူၺ်း။ ၵႂႃႇသိုဝ်ႉၶဝ်ႈၼဵဝ်မႃး 20 ဝၢတ်ႇ မႃးပၼ်ႈႁဵတ်းၵွၼ်ႈႁဵတ်းၵွၼ်ႈ လူႇ 42 ၵွၼ်ႈၶႃႈ။ ပေႃးဝၼ်းၸၼေႇၼႆႉ ႁႂ်ႈလူႇၶႃႈၼေႃႈ ၵႆႉၵႆႉလူႇၶႃႈၼႃႇ ပေႃးဝႃႈလၢပ်ႈဢမ်ႇမီးၶႃႈ။ သျႄးယဝ်ႉၶႃႈ။ ဝၼ်းဢင်းၵၢၼ်း ဢသၢၵ်ႈ 38 ဢသၢၵ်ႈ 38 6 မီးတူဝ် 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 ပီၼႆႉလီၶႃႈၼႃႇ၊ ပီၼႆႉ ဢသၢၵ်ႈ 38 ၼႆႉလီၶႃႈ။ ယဝ်ႉၵေႃႈ ဢၼ်မၢႆၽူင်းၼႆႉသမ်ႉမီးယူႇ 099-275-9358 ၶႃႈၼေႃႈ။ ႁဵတ်းၵၢၼ်ႁင်းၶႃႈၼႆႉ 59358 သိုဝ်ႉထႅင်ႈပိူင်ဢႃႈ၊ ဢၼ်ၼႆႉၵေႃႈၸႂ်ႉလႆႈ တႄႇဝႃႈမၼ်းမီးငိုၼ်းၼေႃႈ၊ ႁႂ်ႈမီးတူဝ်ငိုၼ်းႁႃႉ သိုဝ်ႉထႅင်ႈဢၼ်ၶႃႈ။ သျႄးယဝ်ႉၶႃႈ 099-183-3974။ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉ လႅၵ်ႈပိူဝ်းႁႂ်ႈၼႃႇ၊ ပိူဝ်းဢမ်ႇလီၶႃႈ။ ပိူဝ်းထူဝ်းသူၸဝ်ႈၼႆႉ မီး 18၊ ပေႃးမီး 18 ၼႆႉ မၼ်းလီၶႃႈၼႃႇ။ ယႃႇႁႂ်ႈၼွင်ႉမွင်းႁိုင် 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 မီးလႂ်ဝိူင်း။ သျႄးယဝ်ႉၶႃႈ 0994354853 လႆႈၶႃႈ။ သျႄးယဝ်ႉၶႃႈ ၵူၼ်းဝၼ်းသဝ် ဢသၢၵ်ႈ 29 ၼေႃႈ၊ ၵူၼ်းဝၼ်းသဝ် ဢသၢၵ်ႈ 29 8324 မီးတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၼႃႈႁိူၼ်းလူႉၼႃႇ၊ ၼႃႈႁိူၼ်းလူႉ ၼႃႈႁိူၼ်းသုၵ်ႉသၵ်ႉ ၸၢင်ႈလႆႈၽၢတ်ႇၵၼ် လႆႈယၢၼ်ၵၼ် ယူႇၵေႃႉတီႈၵေႃႉတၢင်း။ ပေႃးယိူၼ်ႉလႆႈၵေႃႈ တေပူၼ်ႉၵႂႃႇ၊ ပေႃးဢမ်ႇယိူၼ်ႉလႆႈၵေႃႈ တေပႅတ်ႈၵၼ် ပီၼႆႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ သျႄးယဝ်ႉၶႃႈ ၵိူတ်ႇဝၼ်းသုၵ်းၶႃႈ။ ၵိူတ်ႇဝၼ်းသုၵ်း ဢသၢၵ်ႈ 32 ၶႃႈၼေႃႈ။ ပီၼႆႉၼႆႉ ၵျူဝ်ႇဢမ်ႇလီ လူဝ်ႇလႆႈတၢင်ႇသွမ်းတေႃႇသၢၵ်ႈၸေႇႁေၼႃႇ။ ၵွပ်ႈပိူဝ်ႈဝႃႈ လၢပ်ႈၵေႃႈဢမ်ႇမီး ဢသၢၵ်ႈၵေႃႈမူတ်းၼႃႇ ဢသၢၵ်ႈမူတ်း။ ပီၼႆႉ တၢင်ႇသွမ်းတေႃႇဢသၢၵ်ႈၸေႇၼႃႇ ၵႂႃႇသိုဝ်ႉၶဝ်ႈၼဵဝ်မႃးပၼ်ႈ ႁဵတ်းၵွၼ်ႈ ႁဵတ်းၵွၼ်ႈ 34 ၵွၼ်ႈ ဢဝ်လူႇၽြႃးပဵၼ်ၸဝ်ႈႁေၼႃႇ ပေႃးဝၼ်းသုၵ်း ၵၢင်ၼႂ်ၸဝ်ႉၼႃႇ လူႇသွမ်းတေႃႇသၢၵ်ႈၸေႇၵေႃႈလီဢႃႉ။ ၵမ်းၼႆႉ ပိူဝ်းထူဝ်း 0946305033 ၼႆႉမၼ်းမီးငိုၼ်းၶႃႈ သိုဝ်ႉမႂ်ႇ ႁႂ်ႈမီးငိုၼ်းၼႃႇ ႁႃသိုဝ်ႉမႂ်ႇ။ သျႄးယဝ်ႉၶႃႈ ဢသၢၵ်ႈ 25 ဝၼ်းတၼင်းလႃႇၶႃႈ။ ဢသၢၵ်ႈ 25 ဝၼ်းတၼင်းလႃႇ ပီၼႆႉၼႆႉ တေလႆႈမေး၊ ပေႃးမႄႈယိင်းၵေႃႈ တေလႆႈၽူဝ်၊ ပေႃးၵူၼ်းၸၢႆးၵေႃႈ တေလႆႈမေး။ လၢပ်ႈလီတင်းပီ ၵျူဝ်ႇလီတင်းပီ မီးငိုၼ်းၼေႃႈ ပီၼႆႉၼႆႉ မီးငိုၼ်းၼေႃႈ ၼႃႇ မီးငိုၼ်းၵျႃႉ။ ၵူၼ်းဝၼ်းၸၼ် ဢသၢၵ်ႈ 25 ပီၼႆႉၼႆႉ မီးငိုၼ်းတႄႉတႄႉၼႃႇ၊ ငိုၼ်းၵေႃႈမီး ၵၢၼ်ၵေႃႈလီ တၢင်းႁၵ်ႉၵေႃႈၶႅမ်ႉဢႃႉၼႃႇ။ သျႄးယဝ်ႉၶႃႈ 0831542814 ဢၼ်မီး 18 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ ဢဝ် 8 ႁေၼႃႇ ယႃႇပေၸႂ်ႉ။ 0875794718 ဢၼ်ၼႆႉၵေႃႈဢမ်ႇလီ ဢဝ် 8 ႁေၼႃႇ ယႃႇပေၸႂ်ႉ။ သျႄးယဝ်ႉၶႃႈ ၵိူတ်ႇဝၼ်းသွၵ်ႉၵျႃႇ ၵမ်းၶႃႈၼႃႇ။ ၵမ်းဢွၼ်ႇဢွၼ်ႇ ၵမ်း ၵေႃႈဢဝ်မူတ်ႉဢွၵ်ႇၵွၼ်ႇ၊ မူတ်ႉမၼ်းၶဝ်ႈမႃးၼႂ်းသိူဝ်ႈၼႆႉ။ ၵူၼ်း 1337 ၶု ၵိူတ်ႇဝၼ်းၵျႃႇတေး ဢသၢၵ်ႈလႆႈ 44 ၶႃႈၼႃႈ။ ၵူၼ်းၵိူတ်ႇ 1337 ၶု မိူဝ်ႈလဵဝ်ၼႆႉ 1381 လႆႈ 44 ၼႃႈ ဢသၢၵ်ႈ 44 ၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 44 ဝၼ်းၵျႃႇတေး ဢသၢၵ်ႈ 44 ၼိုင်ႈ သွင် သၢမ် သီႇ။ ဢေႃႈ ပီၼႆႉတႄႉ သုၵ်ႉသၵ်ႉလွင်ႈၼႃႈႁိူၼ်းၼႃႈ တေလႆႈၶၢႆႉတီႈယူႇတီႈသဝ်း တေလႆႈၶၢႆႉတီႈယူႇသေဢမ်ႇၵႃး ၼႃႈႁိူၼ်းၵေႃႈလႆႈသတိ လွင်ႈသုၵ်ႉသၵ်ႉ လွင်ႈဢမ်ႇပေႃးထုၵ်ႇၵၼ်ၶႃႈၼေႃႈ ဝႆႉသတိၽွင်ႈၼႃႈ။ ယဝ်ႉၵေႃႈ ၼမ်ႇပၢတ်ႈၽူင်းၸမ်ႉ 061 687 8475 ဢၼ်ၼႆႉလီၶႃႈ မီး 168 ၵၼ်ၼၼ်ႉလႄႈ။ သျႄးယဝ်ႉၶႃႈ ၵိူတ်ႇဝၼ်းဢႃးတိတ်ႉၶႃႈၼေႃႈ ဝၼ်းဢႃးတိတ်ႉ ဢသၢၵ်ႈ 22 8 2 16 မီး 4 မီး 5 မီး 6 ၶႃႈၼေႃႈ မီး 6 မီး 6 ၵိူတ်ႇဝၼ်းဢႃးတိတ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 22 ပီၼႆႉၼႆႉ လၢပ်ႈလီတင်းပီ ၵျူဝ်ႇလီတင်းပီ ၵျေႃႇတင်းပီ ၵႂႃႇတၢင်းလႂ်ၵေႃႈလွတ်ႈၽေး ႁႃငိုၼ်းၵေႃႈလႆႈလီ တၢင်းႁၵ်ႉၵေႃႈလီၼႃႇ။ ပေႃးဢမ်ႇပႆႇမီးၽူဝ် တေလႆႈၽူဝ်ပီၼႆႉ၊ ပေႃးဢမ်ႇပႆႇမီးမေးၵေႃႈ တေလႆႈမေးပီၼႆႉ၊ ပေႃးမီးမေးမီးၽူဝ်ၵေႃႈ တၢင်းႁၵ်ႉလီ မီးငိုၼ်းၶမ်း လႆႈသိုဝ်ႉၵႃးမႂ်ႇ လူတ်ႉမႂ်ႇ ၼႂ်းပီၼႆႉၶႃႈ။ လၢပ်ႈၸမ်ႉမီး လီတႄႉတႄႉၶႃႈ လၢပ်ႈလီၶႃႈ။ ၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 22 8 2 16 ၵိုတ်း 4 ၵိုတ်း 5 ၵိုတ်း 6 ၵိုတ်း 6 ၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ လၢပ်ႈမီးၼႃႈတၢင်းတူၵ်းၼႃႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 22 ၼႆႉ လၢပ်ႈမီးတၢင်းတူၵ်းသိုဝ်ႈသိုဝ်ႈၼႃႇ။ ၵႂႃႇတၢင်းတူၵ်းၼႆႉ လႆႈလၢပ်ႈၶႃႈ၊ ၵႂႃႇထူဝ်းထီႇၵေႃႈ တေလႆႈၵႆႉထုၵ်ႇ ၵႆႉတိူဝ်ႉထီႇၶႃႈဢေႃႈ။ လၢပ်ႈမီးတၢင်းတူၵ်းၶႃႈၼႃႇ။ သျႄးယဝ်ႉၶႃႈ။ ၵူၺ်းၵႃႈ ပေႃးတႅမ်ႈလိၵ်ႈၸေႃႇၵီႇတႄႉ မၼ်းလတ်းတေႃႇၵၼ်ဢမ်ႇလႆႈ။ ယႃႇပေၸႂ်ႉ ၸေႃႇၵီႇၼႆႉ လႅဝ် မၼ်းလႅဝ်ပဵၼ်ပွတ်းပဵၼ်ပႅတ်ႈၼႃႇ၊ ယႃႇပေၸႂ်ႉ ၸေႃႇၵီႇၼၼ်ႉ ယႃႇပေၸႂ်ႉဢေႃႈၶႃႈၼႃႇ။ မၼ်း ပေႃးၽႂ်မီးၸေႃႇၵီႇၵေႃႈ ယႃႇပေၸႂ်ႉၶႃႈၼႃႇ။ ၸႂ်ႉယူႇၼႂ်းၶူတ်ႉတႆးၼႆႉ ဢၼ်လဵဝ်ဢႃႉ။ ပေႃးၸေႃႇၵီႇၼႆႉ မၼ်းပွင်ႇၵၼ်တင်းမိူင်းၶႃႈၼႃႇ။ ယႃႇပေၸႂ်ႉၸေႃႇၵီႇၶႃႈၼႃႇ၊ ၽွၼ်ႉၸေႃႇၵီႇ ယႃႇပေၸႂ်ႉၶႃႈ။ ႁဝ်းၶႃႈႁေႃးဢမ်ႇလႆႈၶႃႈ။ ၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 39 ၶဝ်ႈၼႂ်း 40 ဢႃႉၼေႃႈ။ ဢသၢၵ်ႈ 40 ဢသၢၵ်ႈ 40 ၼႆႉၵေႃႈ ၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ပေႃးဢသၢၵ်ႈ 40 ၵေႃႈ ၵူၼ်းဝၼ်းဢင်းၵၢၼ်း ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁေ ယၢတ်ႇၼမ်ႉႁေ။ ပေႃးႁဵတ်းၸိူင်ႉၼႆၵေႃႈ သူတေလႆႈပဵၼ်ၵူၼ်းမၢၵ်ႈၵူၼ်းမီး၊ မီးဝူတ်ႉသင်ၵေႃႈပေႇ၊ မီးယေႃးၵႃႇသင်ၵေႃႈႁၢႆ၊ မီးပျႃႉသၼႃႇသင်ၵေႃႈ ၵႄႈလိတ်ႈလႆႈ၊ မီးလွင်ႈယၢပ်ႇၽိုတ်ႇသင်ၵေႃႈ ၶၢမ်ႈပူၼ်ႉလႆႈၼႃႇ။ တေယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ၊ မီးငိုၼ်းမီးၶမ်း ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင် လႆႈဢၵျူဝ်း 500 ၸၢတ်ႈၶႃႈ လီၶႃႈၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 40 မိူဝ်းလူႇသင်ႇၵၢၼ်း ၸုမ်ႇၼိုင်ႈ သပိတ်ႈလုၵ်ႈၼိုင်ႈ မၢၵ်ႇၼပ်ႉၶိူဝ်းၼိုင်ႈ ဢဝ်မိူဝ်းလူႇၵျွင်းႁေၼႃႇ။ သျႄးယဝ်ႉၶႃႈ ပေႃႈသြႃႇ 099 486 5823 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ။ ပေႃးဢမ်ႇသျႄး ဢမ်ႇတူၺ်းပၼ်ၶႃႈ။ လိၵ်ႈၸေႃႇၵီႇ ယႃႇပေၸႂ်ႉၶႃႈၼေႃႈ မၼ်းဢၢၼ်ႇလႆႈၶႃႈ။ သျႄးယဝ်ႉၶႃႈ ဢသၢၵ်ႈ 30 ၵူၺ်းၼႃႇ မီးဝၼ်းၵိူတ်ႇၶႃႈၼေႃႈ။ ၼႆႉၵေႃႈ ဢမ်ႇတူၺ်းပၼ်ၶႃႈ ၵွပ်ႈပိူဝ်ႈမီးဝၼ်းၵိူတ်ႇ။ သျႄးယဝ်ႉၶႃႈ။ ဢၼ်ၼႆႉ မီးသျႄးလၢႆလၢႆ မီးသင်ၼေႃႈ တၢင်ႇမဵဝ်းဢမ်ႇပႃးၶႃႈ ဢမ်ႇၸၢင်ႈတူၺ်းၶႃႈ။ သျႄးယဝ်ႉၶႃႈ။ ဢၼ်ၼႆႉ 0804062924 ၶႃႈ။ 924 ၼႆႉ ၶႅမ်ႉၵၼ်ၼႃႇ။ သျႄးယဝ်ႉၶႃႈ။ ၵိူတ်ႇဝၼ်းပုတ်ႉ 43 ၼေႃႈ။ ၼိုင်ႈ သွင် သၢမ် ၵူၼ်းဝၼ်းပုတ်ႉ ဢသၢၵ်ႈ 43 ၼႆႉ လၢပ်ႈမီးတၢင်းတူၵ်းၶႃႈ။ ၵႂႃႇတၢင်းတူၵ်းၶႃႈၼႃႇ၊ ၵႂႃႇသိုဝ်ႉထီႇ ၵႂႃႇထူဝ်းထီႇ ၵႂႃႇတၢင်းတူၵ်းၶႃႈ၊ မီးလၢပ်ႈၶႃႈ။ ၵႂႃႇႁႃငိုၼ်း ၵႂႃႇႁႃၵၢၼ် ၵႂႃႇႁႃၵေႃႉႁၵ်ႉ ၵႂႃႇတၢင်းတူၵ်းၶႃႈၼေႃႈ။ မီးတၢင်းႁၵ်ႉလီ မီးလၢပ်ႈလီ မီးငိုၼ်းမီးၶမ်း မီးၵၢၼ်ငၢၼ်းလီၶႃႈ။ ဢေႃႈ ၵၢၼ်လီငၢၼ်းလီ မီးတၢင်းတူၵ်းၶႃႈ။ သျႄးယဝ်ႉၶႃႈ။ 0813030277 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ သျႄးယဝ်ႉၶႃႈ။ 0641983963။ ဢူဝ်ႈ ၶႅမ်ႉတႄႉတႄႉၼေႃႈ၊ ၶႅမ်ႉတႄႉတႄႉၶႃႈ။ ဢသၢၵ်ႈ 26 ၵိူတ်ႇဝၼ်းၸၼ်ၶႃႈၼေႃႈ။ 8 3 24 မီး 2 1 2 ပီၼႆႉတႄႉ ၵႆႉၽိတ်းၵၼ်ၼႃႇၶႃႈ၊ ၵႆႉၽိတ်းၵၼ်ၼႃႇၶႃႈၼႃႇ။ လႆႈသတိသူပ်းၵႂၢမ်းၶႃႈ။ လွင်ႈလၢတ်ႈလွင်ႈၸႃၼႆႉ ၸဵၼ်းၸႃးလီလီ၊ ယႃႇပေလႃႈလီလၢတ်ႈၼႃႇ။ လွင်ႈလဵၵ်ႉ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇၶႃႈ။ ဢေႃႈ လႆႈဝႆႉသတိတႄႉတႄႉၶႃႈၼေႃႈ။ သျႄးယဝ်ႉၶႃႈ။ 0992735724 ၶႃႈၼေႃႈ။ မၼ်းမီး 73 ၶႃႈ။ ပေႃးမီး 73 ၼႆ ဢဝ်ပႅတ်ႈၼႃႇ ၵႂႃႇႁႃမႂ်ႇၼႃႇ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ပေႃႈသြႃႇႁဝ်း၊ ယွၼ်းသူးပၼ် ပေႃႈသြႃႇႁဝ်း ႁႂ်ႈယူႇလီၵိၼ်ဝၢၼ် သိူဝ်းသႃႇ ႁႂ်ႈပေႃႈသြႃႇႁဝ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းပိူင်းသႂ်။ သႃႇထု သႃႇထု သႃႇထု။ မိူၼ်ၵၼ်ၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်။ ဢေႃႈ မူတ်းၼႆ ၶဝ်ႈမႃးၼႂ်းသိူဝ်ႈႁဝ်းထႅင်ႈတူဝ်ၼႃႇ။ ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၶႃႈ။ သျႄးယဝ်ႉၶႃႈ။ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 24 ၶႃႈ၊ 8 3 24 ဢသၢၵ်ႈသုင်ၶႃႈ၊ ဢသၢၵ်ႈမူတ်းၶႃႈ။ တၢင်ႇၸွမ်းတေႃႇသၢၵ်ႈၸေႈၼႃႇ၊ ၵႂႃႇသိုဝ်ႉၶဝ်ႈၼဵဝ်မႃးႁေ 20 ဝၢတ်ႇ ပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ 26 ၵွၼ်ႈ လူႇၽြႃးၼႃႇ၊ လူႇၸဝ်ႈၸဝ်ႈၼႃႇ၊ ၵၢင်ၼႂ်ၸဝ်ႈၸဝ်ႈ လူႇၸွမ်းတေႃႇသၢၵ်ႈၸေႈၼႃႇ ႁႂ်ႈမီးလၢပ်ႈ။ သျႄးယဝ်ႉၶႃႈ။ 0856279945 ၼႃႇ ယုၵ်ႉမိုဝ်းပၼ် ၶႅမ်ႉတႄႉတႄႉၶႃႈ။ သျႄးယဝ်ႉၶႃႈ။ ၵူၼ်းၵိူတ်ႇဝၼ်းၽတ်း ဢႃႇယု 32 ဢၼ်ၼႆႉ လူဝ်ႇလႆႈလူႇၸွမ်းတေႃႇသၢၵ်ႈၸေႈၶႃႈ။ 8 1 8၊ 8 2 16၊ 8 3 24၊ 8 4 32 ၵိုတ်းတူင်ႇၺႃးၵူၺ်းၶႃႈ၊ ၵိုတ်းတူင်ႇၺႃးၵူၺ်း ၵိုတ်းၶႆႇၵႆႇၵူၺ်းၼႃႇ။ ဢသၢၵ်ႈမၼ်းမီးသင်ဢႃႈ၊ မၼ်းလိူဝ်သေမဵဝ်းဢႃႈၼႃႇ။ ဢဝ် 8 ၵိၼ်ဢသၢၵ်ႈ၊ 8 1 8၊ 8 2 16၊ 8 3 24၊ 8 4 32 ဢမ်ႇမီးသင်လိူဝ်။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈသူတၢင်ႇၸွမ်းတေႃႇဢသၢၵ်ႈၸေႈႁေ ၵႂႃႇသိုဝ်ႉၶဝ်ႈၼဵဝ်မႃး 10 ဝၢတ်ႇ မႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ 32 ၵွၼ်ႈ 33 ၵွၼ်ႈ လူႇၸဝ်ႈၽြႃးႁေ ၼႃႇ လူႇၸဝ်ႈၸဝ်ႈ ၵၢင်ၼႂ်ၸဝ်ႈၸဝ်ႈ လူႇၼႂ်းဝၼ်းၵိူတ်ႇသူၸဝ်ႈၼၼ်ႉၼႃႇ တၢင်ႇၸွမ်းတေႃႇသၢၵ်ႈၸေႈႁေၼႃႇ။ ပေႃးဢမ်ႇတၢင်ႇၼႆ လၢပ်ႈၵေႃႈဢမ်ႇမီး။ ၵူၼ်းဝၼ်းသုၵ်း ဢသၢၵ်ႈ 23 ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 23၊ 8 1 8၊ 8 2 16၊ မီး 4၊ 4 တင်း 3 မီး 7 ၼႃႇ။ ၵူၼ်းဝၼ်းသုၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပီၼႆႉ ၵျူဝ်ႇလီတင်းပီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵေႃႈလီ ၵၢၼ်ငၢၼ်းၵေႃႈလီ လႆႈငိုၼ်းလီၶႃႈၼႃႇ လီတင်းပီၶႃႈ လီၵူႈလွင်ႈၵူႈတၢင်းၶႃႈၼေႃႈ လီၵူႈမဵဝ်းၶႃႈ။ ယွၼ်းၵိၼ်ၼမ်ႉမႄႈၵွၵ်းမၼ်း ၶေႃးႁႅင်ႈယဝ်ႉဝႃႈ။ မိုဝ်းထိုဝ်ႁဝ်းၵေႃႈ ဢမ်ႇပိုတ်ႇလႆႈၼႆႉ ပဵၼ်သင်ၼႆ သဵပ်ႇၾႆးၵေႃႈဢမ်ႇၶဝ်ႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈသြႃႇ။ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈ။ ဢမ်ႇႁူႉဝႃႈ မိူဝ်ႈလဵဝ် ပေႃႈသြႃႇ တိုၵ်ႉလၢႆႉသူတ်းဝႆႉယူႇႁိုဝ်ၶႃႈ။ လၢႆႉသူတ်းယူႇၶႃႈ လၢႆႉသူတ်းယူႇၶႃႈ။ ဢေႃႈ ဢေႃႈၶႃႈ လုၵ်ႈၶႂ်ႈထၢမ်ဝႃႈ ဝၼ်းၵိူတ်ႇလုၵ်ႈၼႆႉ ပဵၼ်ဝၼ်းၸၼ်ၶႃႈဢေႃႈ။ ၶႃႈ ၶႃႈ ၼႃႈၸႃႇလႆႈယူႇ မွၵ်ႈ 17 လုၵ်ႈၵိူတ်ႇမိူဝ်ႈ 2002 ၶႃႈ။ 17 ဝၼ်းၸၼ်ၼႃႇ။ ဢေႃႈၶႃႈ။ ပႅတ်ႇၼႃႇ ၵမ်း တူၺ်းၶူး ဢေႃႈၶႃႈ တူၺ်းၶူးၵွၼ်ႇ။ ပီၼႆႉ ၸူဝ်ႈလီတင်းပီၶႃႈ။ ၸူဝ်ႈလီတင်းပီ ဢေႃႈၶႃႈ။ ပီၼႆႉၼႆႉ ၸူဝ်ႈလီ လႄႈၵေႃႈ ပေႃးၵႂႃႇႁႃငိုၼ်းၼႆႉၵႂႃႇ ယူႇတၢင်းဢွၵ်ႇသိုဝ်ႈသိုဝ်ႈၼႃႇ ၵႂႃႇထူဝ်းထီႇၵေႃႈ တေထုၵ်ႇၼႃႇ။ တၢင်းဢွၵ်ႇသိုဝ်ႈသိုဝ်ႈ မိူင်းထႆးၼႆႉၶႃႈ ၶႃႈၵေႃႈဢမ်ႇႁူႉဝႃႈ တၢင်းလႂ်ပဵၼ်တၢင်းဢွၵ်ႇၼႃႇ။ ယူႇၵဵင်းမႆႇႁႃႉ ယူႇၵုင်းထဵပ်ႈ။ ဢေႃႈ လုၵ်ႈယူႇၵုင်းထဵပ်ႈဢေႃႈ။ ပေႃႈသြႃႇၵေႃႈဢမ်ႇႁူႉဝႃႈ ၵုင်းထဵပ်ႈလႄႈ ထၢမ်ပိူၼ်ႈဢဝ်လႄႈ။ ဢေႃႈၶႃႈ။ ဢေႃႈၶႃႈ။ လီဢႃႈ။ တၢင်းဢွၵ်ႇၼႆႉၶႃႈၼေႃႈ။ လၢပ်ႈမီးတၢင်းဢွၵ်ႇၶႃႈ။ ဢေႃႈၶႃႈ ယဝ်ႉၵေႃႈ ပေႃႈသြႃႇၶႃႈ လုၵ်ႈၶႂ်ႈထၢမ်တႃႇလွင်ႈပိူဝ်းထူဝ်းၶႃႈဢေႃႈ။ ဢၼ်တီႈထူဝ်းၶဝ်ႈမႃးၼႆႉႁႃႉ။ ဢေႃႈ ဢၼ်ၼႆႉ ဢမ်ႇၸႂ်ႈပိူဝ်းထူဝ်းၼႆႉၶႃႈ ပဵၼ်ပိူဝ်းထူဝ်း တီႈဢၼ်လုၵ်ႈၸႂ်ႉယူႇ ၵူႈၶၢဝ်းယၢမ်းၶႃႈဢေႃႈ။ သုၼ်ႁင်ၶႃႈ။ 062 ၶႃႈ။ ဢေႃႈၶႃႈ ယင်းထႅင်ႈ။ 758 ၶႃႈ။ ယင်းထႅင်ႈၶႃႈ။ 1859 ၶႃႈ။ ဢမ်ႇလီၶႃႈ ပဵၼ်ဝႆးဝႆးၶႃႈ ဢမ်ႇလီၶႃႈ မၼ်းတူၺ်းလႄႈ ၸိူင်ႉၼႆတႄႉ။ ဢေႃႈ ယဝ်ႉၵေႃႈ လုၵ်ႈၶႂ်ႈထၢမ်ထႅင်ႈၼိုင်ႈၼိုင်ႈၶႃႈ။ ဢေႃႈ လွင်ႈၼႆႉၶႃႈ လွင်ႈလၢပ်ႈၸိူဝ်းၼႆႉ တေႃႇတီႈလႅၵ်ႈမီးၶဝ်ႈမႃးၶႃႈ။ ပေႃးဝႃႈ လႅၵ်ႈပိူဝ်းထူဝ်းႁေ ပေႃးလႅၵ်ႈပိူဝ်းထူဝ်းၵေႃႈ မီးလၢပ်ႈဢဝ်ဢႃႈ။ ဢေႃႈ ပိူဝ်းထူဝ်းၼႆႉ ၵူၼ်းယိင်းၼႆႉ လူဝ်ႇလႆႈမီး 624 624 ႁႂ်ႈမီးသၢမ်တူဝ်ၼႆႉၼႃႇ။ ဢေႃႈ 624 ဢေႃႈၶႃႈ။ ဢေႃႈၶႃႈ။ ယဝ်ႉၵေႃႈ လုၵ်ႈၶႂ်ႈထၢမ်ထႅင်ႈၶေႃႈၶႃႈ။ ဢေႃႈ ၵၢၼ်တီႈဢၼ်လုၵ်ႈႁဵတ်းၵၢၼ်ၸိူင်ႉၼႆယဝ်ႉ ပႅပ်ႇလုၵ်ႈႁဵတ်းၵၢၼ်ၼႂ်းလၢၼ်ႉ ယဝ်ႉၵေႃႈ မႃးၶၢႆၶွင်ဢွၼ်ႊလၢႆႊ ဝႃႈၸိူင်ႉၼႆ တေႃႇမၼ်းတေမီးသုၼ်ႇမီးလၢပ်ႈ ၶဝ်ႈမႃးႁႃလုၵ်ႈၶႃႈ။ မီးတႄႉတႄႉၵမ်းလဵဝ်ဢႃႈ။ ၵူၺ်းၼႃႇ ပိူဝ်းထူဝ်းၼႆႉ လူဝ်ႇပဵၼ် ပေႃးပဵၼ်ၵူၼ်းၶၢႆၶွင်ဢွၼ်ႊလၢႆႊၼႆႉ လူဝ်ႇလႆႈပဵၼ် 6249 ၼႃႇ ႁႂ်ႈၸပ်းၵၼ်ၼႃႇ မၼ်းၸင်ႇလၢတ်ႈတူဝ်လဵဝ်ၼႆႉ။ ဢေႃႈ ႁႂ်ႈလႆႈ တေလႆႈ 649 တေလႆႈသီႇတူဝ်ၼႆႉ တေလႆႈၸပ်းၵၼ်။ 62 ၼႆႉ ပိူၼ်ႈဝႃႈ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ 24 ၼႆႉ ငိုၼ်းလီ တၢင်းႁၵ်ႉလီ 49 ၼႆႉ ၵူၼ်းသိုဝ်ႉ တတ်းသိၼ်ၸႂ် ၼႂ်း 5 ၼႃးထီး 10 ၼႃးထီး သိုဝ်ႉၵမ်းလဵဝ်ၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်း ပေႃႈသြႃႇ ၸႂ်ႈၸႂ်ႈၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၶႃႈၼေႃႈ၊ ဢသၢၵ်ႈ 36 ပီ ၸိတ်ႉလႄႈလီ တူင်ႇသၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ ဢဝ်လူဝ်းလူဝ်း။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ ပီၼႆႉ ပဵၼ်သထေး၊ ပီၼႆႉတိုၼ်းပဵၼ်သထေး၊ ပီၼႆႉပဵၼ်ပီသထေး၊ ပဵၼ်ပီမီးငိုၼ်းမီးၶမ်းၼမ်တႄႉတႄႉ၊ လူဝ်ႇလႆႈၵႆႉၵႄႈၼႃႇ၊ ႁဵတ်းၵၢၼ်ၼမ်ၼမ်၊ ႁဵတ်းၵူၼ်းၵႆႉၵႆႉ၊ လုၵ်ႉၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉ၊ ႁဵတ်းၼႆလႄႈ လုၵ်ႉၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉ၊ ႁဵတ်းၵၢၼ်ၼမ်ၼမ်။ ပီၼႆႉပဵၼ်ပီတီႈပဵၼ်သထေးၶႃႈၼႃႇ၊ ပဵၼ်ပီၶမ်းၶႃႈ။ ပီၼႆႉ လႆႈငိုၼ်းလႆႈၶမ်းတင်းပီၶႃႈ။ ႁဵတ်းသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ ၶၢႆသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ လႆႈငိုၼ်းလီတင်းပီၶႃႈ။ ဢသၢၵ်ႈ 36 ၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ။ ယိၼ်းလီၸွမ်းၶႃႈ။ မႂ်ႇသုင်ၶႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 33 ပီၼႃႇ၊ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 33 ပီ၊ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ယူႇလီၵိၼ်ဝၢၼ်၊ ၵႂႃႇတၢင်းလႂ်ၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ပဵၼ်ပီဢၼ်ၵျေႃႇတႄႉတႄႉၶႃႈ။ ပေႃးပဵၼ်ၵူၼ်းၸၢႆး တေလႆႈမေးၼွႆႉၼႃႇ၊ မီးတၢင်းၵျေႃႇသိူဝ်းၸႂ် ၼႂ်းလွင်ႈၵၢၼ်ငိုၼ်းလႄႈတၢင်းႁၵ်ႉ တဵမ်ထူၼ်ႈၼႃႇ။ ပေႃးဝႃႈၵိူတ်ႇဝၼ်းသုၵ်းၼႃႇ၊ ဝၼ်းသုၵ်းၼႆႉ ၶဝ်ပဵၼ်ဝၼ်းဢၼ်တီႈ တၢင်းၵျေႃႇသိူဝ်းလီႁႂ်ႈပိူၼ်ႈႁႃႉၼႃႇ။ သုၼ် ၵႂႃႇတၢင်းလႂ် ဢၢၼ်ႇတၼ်း ပိူဝ်ႇထူဝ်း ဢၢၼ်ႇတၼ်းဢေႃႈၶႃႈ၊ ဢၢၼ်ႇတၼ်းတူၺ်းၶႃႈ ပိူဝ်ႇထူဝ်း။ သျႄးယဝ်ႉၶႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းၽတ်းၼေႃႈ။ ဢသၢၵ်ႈ 34 ဢသၢၵ်ႈ 34 သိတ်ႉလႄႈလီ တူင်ႇသၼိတ်ႉ ၵိုတ်းသွင် ၼိုင်ႈ သွင်။ ဢူဝ်ႈ ပီၼႆႉၼႆႉ တွင်ႉၸဵပ်း တွင်ႉၵႅၼ်ႇ ပဵၼ်ၶူမ်း ၸႂ်သုၵ်ႉသၵ်ႉၼႃႇ၊ ၵမ်းၵမ်းပဵၼ် ၵမ်းၵမ်းပဵၼ်ၶႃႈၼႃႇ။ ပေႃးၶႂ်ႈႁႂ်ႈပူၼ်ႉၶေႃႉၵေႃႈ ပွႆႇပႃယဵၼ် 36 တူဝ်၊ တဵၵ်းၶမ်းၽြႃး 40 ၽႅၼ်ႇ၊ ႁဵတ်းၸိူင်ႉၼႆၶႃႈ တေပူၼ်ႉၶေႃႉၶႃႈၼေႃႈ။ သျႄးယဝ်ႉၶႃႈ။ 824013670။ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ တိုၼ်းဢမ်ႇလီၶႃႈ ၸိူင်ႉၼႆၼႆႉ ပေႃးၸႂ်ႉၸိူင်ႉၼႆတႄႉ သူတိုၼ်းပဵၼ်ၵူၼ်းမီးလႅဝ်ဢႃႈ တုၵ်ႉၶ ယၢပ်ႇၸႂ် ႁိူဝ်ႉၸႂ်လၢႆလၢႆၵူၺ်းၼႆ။ လႆႈတၢင်းႁိူဝ်ႉယၢပ်ႇၶၢၼ်ၸႂ် ဢၼ်ဝႃႈၼၼ်ႉၼႃႇ ၼႃႇ ႁိူဝ်ႉႁေ ယၢပ်ႇႁေ တုၵ်ႉၶႁေ ၸိူင်ႉၼၼ်ၵူၺ်း မၼ်းမီးၽွၼ်းလီသင်ၶႃႈ။ ပေႃးဢၼ်လႂ်တီႈမီးၽွၼ်းလီ ယႃႇပေၸႂ်ႉၼႃႇ။ ဢၼ်လႂ်တီႈမၼ်းမီးၽွၼ်းလီ ယႃႇပေႁဵတ်းၼႃႇ။ ဢၼ်လီတီႈမၼ်းမီးၽွၼ်းလီ ယႃႇပေၵိၼ်ၼႃႇ။ ဢၼ်လႂ်တီႈမၼ်းဢမ်ႇပၼ်ၽွၼ်းလီ ယႃႇပေႁဵတ်း ယႃႇပေဢဝ် ယႃႇပေၸႂ်ႉ ယႃႇပေၵိၼ်ၼႃႇ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ လုၵ်ႈၶႂ်ႈထၢမ်ဢေႃႈ လုၵ်ႈၵေႃႈ ဢႃႇယု 27 တူၵ်းဝၼ်းၸၢတ်ႈၼႆႉဢေႃႈ။ ၶႂ်ႈထၢမ်လွင်ႈၵၢၼ်လွင်ႈငၢၼ်းၶႃႈ။ ၼိုင်ႈ သွင် သၢမ်။ ၸွင်ႇမေႃႁဵတ်း ၶႂ်ႈယၢၵ်ႇၵူႈ ၸွင်ႇမေႃႁဵတ်းၼႄႇ။ ၶႂ်ႈယၢၵ်ႇၵူႈၶႃႈ။ ၸွင်ႇမေႃႁဵတ်း။ ဢေႃႈ မေႃၶႃႈ ဢေႃႈ မေႃဢေႃႈ။ ပေႃးမေႃႁဵတ်းၵေႃႈ ႁဵတ်းၶႂ်ႈယၢၵ်ႇၵူႈ ႁဵတ်းၵိၼ်ၼႃႇ ႁဵတ်းၵိၼ် ႁဵတ်းလူႇ လႆႈၵၢၼ်ငၢၼ်းၵေႃႈလီ တၢင်းၵၢၼ်ငိုၼ်းၵေႃႈလီ တၢင်းၵၢၼ်ငၢၼ်းၵေႃႈလီ လႄႈၵေႃႈ ၵႄႈလိတ်ႈပၼ်ႁႃလႆႈၵူႈမဵဝ်းမဵဝ်း ႁႄႉၵေႃႈ မီးငိုၼ်းၼေႃႈ ၼႃႇ။ ဢေႃႈၶႃႈ။ ဢၼ်ၼၼ်ႉၼႃႇ ဢၼ်တီႈၽွၼ်းၸႃႇလၢတ်ႈၼႆႉ လူဝ်ႇၵႄႈတူဝ်ၼႆႉၵူၺ်း။ ပေႃးႁဵတ်းၶႂ်ႈယၢၵ်ႇၵူႈ ႁဵတ်းၵိၼ်ႁဵတ်းလူႇ ၶႂ်ႈယၢၵ်ႇၵူႈၵေႃႈ ပေႃးသူႁဵတ်းယဝ်ႉၵေႃႈ မၼ်းလီၵူႈမဵဝ်း ၵၢၼ်ငၢၼ်း ၵၢၼ်ငိုၼ်း ၶွပ်ႈၶူဝ်း ၼႃႈႁိူၼ်း ၵူႈမဵဝ်းမဵဝ်းၶႃႈ။ လွင်ႈၸႂ်ၵေႃႈ ပိူင်ႈမႃးၵမ်းလဵဝ် ၸႂ်လီမႃးၵမ်းလဵဝ်ၼႃႇ။ လွင်ႈသုၵ်ႉသၵ်ႉၵေႃႈ ႁၢႆၵႂႃႇၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ပိူဝ်ႇထူဝ်းၶႃႈ လုၵ်ႈၵေႃႈၶႃႈ။ သုၼ်ႁႅင်း ဢၼ်ပိူဝ်ႇထူဝ်း ဢၼ်ထူဝ်းၵႂႃႇ ပေႃးၸႃႉတေႃႈလဵဝ်ၼႆႉ။ ၵေႃႈ ဢေႃႈၶႃႈ။ ဢမ်ႇလီၶႃႈ ပိၼ်ႇမႂ်ႇၼႃႇ။ ဢေႃႈၶႃႈ။ ဢေႃႈ မႃးလဵဝ်လဵဝ် မႃးသိုဝ်ႉတီႈပေႃႈသြႃႇ ပေႃႈသြႃႇၶၢႆ မႃးသိုဝ်ႉၵၼ်ၼႆႉၼႃႇ။ ဢေႃႈ မႃးသိုဝ်ႉ ၶႃႈ မႃးသိုဝ်ႉၵၼ်ၼႆႉ။ ဢေႃႈၶႃႈ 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 မႂ်ႇသုင်ၶႃႈ။ ဢေႃႈ ၶႃႈ ၶႃႈ ဢေႃႈၶႃႈ။ သျႄးယဝ်ႉၶႃႈ ၵူၼ်းဝၼ်းသဝ် ဢသၢၵ်ႈ 24၊ 83၊ 24 လိူဝ်သုၼ် လိူဝ်သုၼ်ၼေႃႈ။ တၢင်ႇသွမ်းတေႃႇသၢၵ်ႈၸေးၼႃႇ။ ဢဝ်ၶဝ်ႈၼဵဝ်ၼႆႉ ပၼ်ႁဵတ်းၵွၼ်ႈ ႁဵတ်းၵွၼ်ႈၼႆႉ လူႇတီႈၸဝ်ႈၽြႃး ႁဵတ်း 26 ၵွၼ်ႈ။ လူႇဝၼ်းၸၼေႇၼႃႇ လူႇၵၼ်ၼႃႇ ၸဝ်ႈၸဝ်ႈ ႁဵတ်းၵေႃႉလဵဝ် လူႇၵေႃႉလဵဝ်ၼႃႇ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်တေလူႇၸွမ်းတေႃႇသၢၵ်ႈၸေးၼႆႉ လူႇဝၼ်းလႂ်လီၶႃႈပေႃႈ။ လူႇဝၼ်းၵိူတ်ႇၽႂ် ဝၼ်းၵိူတ်ႇမၼ်းၼႃႇ၊ ႁဝ်းၵိူတ်ႇဝၼ်းသင်ၵေႃႈ ႁဝ်းလူႇဝၼ်းၼၼ်ႉၼႃႇ။ ဢေႃႈ တွင်ႈလူႇဝၼ်းဢင်းၵၢၼ်းၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ႁဵတ်းၶဝ်ႈၼဵဝ် ႁဵတ်းၵွၼ်ႈ ၶဝ်ႈၼဵဝ်ၼႆႉ ႁဵတ်းၵွၼ်ႈ ႁဵတ်းၵွၼ်ႈ လိူဝ်ဢသၢၵ်ႈ 2 ၵွၼ်ႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ၵေႃႈ ဝႃႈပေႃးမီးတႄႉ မီးလၢပ်ႈ မီးလၢပ်ႈတႄႉ မူႇဝႃႈၼေႃႈ။ ပေႃးလႆႈလူႇၵေႃႈ မီးလၢပ်ႈဢႃႈ။ ယဝ်ႉၵေႃႈ ပိၼ်ႇပိူဝ်ႇထူဝ်းလႆႈ၊ ပိူဝ်ႇထူဝ်းၼႆႉ မၼ်းလီ မီး 76 ၼႆ ပိူၼ်ႈၸႂ်ႉၶႃႈၼႃႇ။ ဢေႃႈ ၼႆႉ 76 ပိူဝ်ႇဢၼ်ၶႃႈထူဝ်းႁႃပေႃႈၼႆႉ မိူဝ်ႈလဵဝ်ၼႆႉၶႃႈ။ ၼၼ်ႉၼႃႇ မၼ်းမီး 76 ၼႆႉ တီႈထူဝ်းၶဝ်ႈမႃးၼႆႉ။ ဢေႃႈ 098 ၼႃႇ 098 ဢဝ် 7615786 ၼႃႇ။ ဢေႃႈ မၼ်းမီး 76 ဢႃႈ၊ ပေႃးမီး 76 ၼႆ ပိူၼ်ႈၸႂ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ။ ပေႃးၸႂ်ႉ ပိူဝ်ႇၼႆႉ တွင်ႈၸႂ်ႉဢၼ်လႂ်တႄႉ ႁူႉၼေႃႈ ပေႃႈသြႃႇၼေႃႈ။ ၸႂ်ႉဢၼ်လီလီဢႃႈ။ ႁဵတ်းၵၢၼ်သင်။ ႁဵတ်းမႄႈဝၢၼ်ႈၼေႃႈ။ မႄႈဝၢၼ်ႈၵေႃႈ ဢဝ်မဵတ်ႉတႃႇ ၸႂ်ႉမဵတ်ႉတႃႇ။ ဢေႃႈ ႁူႉဝႃႈတေ ၸႂ်ႉပိူဝ်ႇယၢင်ႇလီၵေႃႈ ႁူႉဝႃႈၶႃႈ ဝၼ်းၼႆႉ။ ၵိူတ်ႇဝၼ်းသင်။ ၵိူတ်ႇဝၼ်းဢင်းၵၢၼ်းၼေႃႈ။ ဝၼ်းဢင်းၵၢၼ်းၼႆႉ 63 63 6324 ၼႆလႄႈၼႃႇ တႅမ်ႈဝႆႉဝႃႈ။ ဢေႃႈ ဢေႃႈ 6324 ၼႆႉ မဵတ်ႉတႃႇလီထူၼ်ႈၼၼ်ႉၼႃႇ။ ဢေႃႈၶႃႈ ဢဝ်တၢင်းပၢႆၵေႃႈလႆႈ တၢင်းငဝ်းၵေႃႈလႆႈၶႃႈ။ ၶႂ်ႈယူႇၵေႃႈလႆႈယူႇ ႁႂ်ႈပႃးသၢမ်တူဝ်သီႇတူဝ် ပေႃးသလၢတ်ႈၼႆၵေႃႈ။ ဢေႃႈ တၢင်းပၢႆၵေႃႈလီ တၢင်းငဝ်းၵေႃႈလီဢႃႈၼေႃႈ။ လီၵူႈတီႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ ၸူမ်းၶႃႈ ယိၼ်းၸူမ်းၶႃႈ။ ၶႃႈ ယိၼ်းၸူမ်းၶႃႈ။ တႅမ်ႈဝႆႉၼႃႈ တႅမ်ႈဝႆႉၼႃႈ 6324 ၼႃႈ။ ဢေႃႈၶႃႈ။ ဢေႃႈၶႃႈ။ ၶဵၼ်ဝႆႉၵႃႈၼႃႈၶႃႈ။ တႅမ်ႈဝႆႉ တႅမ်ႈဝႆႉလႄႈ 6324။ ဢေႃႈ ၵမ်းမၼ်းၶႃႈ ပေႃႈသြႃႇၶႃႈ ၵမ်းၶႃႈ တိုၵ်ႉၸႂ်ႉၽူဝ်ၶႃႈ ၶဵၼ်ဝႆႉပၼ်ၼေႃႈၶႃႈ။ 6324။ ဢေႃႈၶႃႈ။ ပဵၼ်ၽူဝ်ၶႃႈ ဝႆႉဢဝ်ၼၼ်ႉ ၶဵၼ်ၵႂႃႇပၼ်။ ဢေႃႈၶႃႈ။ ဢေႃႈၶႃႈ။ 6 ယၢင်ႇၶႃႈ ၵေႃႈၶေႃႈ။ 6324 ၶႃႈ။ ဢေႃႈ 6324 ဢေႃႈၶႃႈ။ 6249 ၼႃႈ။ ဢေႃႈၶႃႈ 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 ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ယူႇလီမီးငိုၼ်းၶႃႈ။ ၶႃႈ ယူႇလီမီးငိုၼ်းၶႃႈ။ ဢႃးလူဝ်း ႁဝ်းၶႂ်ႈသူၵေႃႈ ႁဝ်းပိူဝ်းထူဝ်းသူၼႆႉ 1688 ၼႆႉ ၶႅမ်ႉၸႃႉၼႆ။ ဢေႃႈ ၵူၺ်းၵႃႈ ၶႃႈယွၼ်းတူၺ်းၶူႈၵိူတ်ႇၶႃႈ 1356 လိူၼ် 6 မႂ်ႇ 1 ၶမ်ႈၶႃႈ။ ဢေႃႈ လွင်ႈလီၶႃႈ တေလႆႈလူႇဢီႈသင်လၢႆလၢႆၶႃႈ။ 1356 ၵိူတ်ႇဝၼ်းသင်ၶႃႈ။ လိူၼ် 6 မႂ်ႇ 1 ၶမ်ႈ ဝၼ်းဢင်းၶၢၼ်းၼေႃႈ။ ဝၼ်းဢင်းၶၢၼ်းၶႃႈ။ မီး 4 မီး 5 မီး 5 တူဝ်ၼႆႉ မီး 7 ဢသၢၵ်ႈလႆႈ 25 ၼႃႇ။ ဢေႃႈ ပဵၼ်ၶၢဝ်းဝႃႈ ၶႃႈယုမ်ႇပႆႇပူၼ်ႉၶႃႈ။ လိူၼ် 6 လူင်း ပႆႇထိုင်ငၢႆႈငၢႆႈလူး။ ဢေႃႈ လိူၼ် 6 လိူၼ် 6 လိူၼ် 6 ၵေႃႈ လိူၼ်ပဵၼ်ပီတေမႃးၶႃႈၼေႃႈ။ ဢိူဝ်ႈ လိူၼ် 6 သၢင်းၵျၢၼ်ႇ ပုၼ်ႉၼႃႇ သူဢသၢၵ်ႈသူၶဝ်ႈ 26။ ဢေႃႈ ၶႃႈ ၶႃႈ ၸူမ်းမႃးၶႃႈ ပေႃးဝႃႈၼၼ်။ ၵမ်းမႄႈ လူဝ်ႇလႆႈလူႇ ဢိူဝ်ႈ ပီၼႆႉၼႆႉ ၸူမ်းလီ လူဝ်ႇလႆႈလူႇ ဢိူဝ်ႈ ပေႃးဢမ်ႇလႆႈလူႇၼႆ တေၽိတ်းၵၼ်ၼႃႇ ၼႆႉ တေၽိတ်းၵၼ်တင်းၵူၼ်းယူႇၸွမ်း ၵူၼ်းယူႇၸမ်ၵၼ် တေၽိတ်းၵၼ်တႄႉ ပေႃးဢမ်ႇလႆႈလူႇ လၢႆးလူႇၸမ်ႉ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁႂ်ႈၼႃႇ။ ဢေႃႈၶႃႈ။ ဢိူဝ်ႈ ယၢတ်ႇၼမ်ႉႁႂ်ႈၼႃႇ။ ဢေႃႈၶႃႈ ၶႃႈ ဢေႃႈ တေဢၼ် တေဢၼ် ပေႃးမိူဝ်ႈၽွင်းယၢမ်းလူႇၶႃႈ တေသဵင်ႈပႃးၶႃႈ လုၵ်ႈလၢၼ်ႁႂ်ႈၶိုၼ်ႈယႂ်ႇၶိုၼ်ႈၶႃႈၼႃႇ။ ဢေႃႈၶႃႈ သႃႇထုၶႃႈ သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ။ ၶျႄးယဝ်ႉၶႃႈ ၵိူတ်ႇဝၼ်းပုတ်ႉ ဢႃႇယု 33 ပီ ၵိူတ်ႇဝၼ်းပုတ်ႉ ဢႃႇယု 33 ပီ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ပီၼႆႉ တေလႆႈသိုဝ်ႉၶမ်းၼမ်ၸႃႉၶႃႈ ၶမ်းတေသိုဝ်ႉၼမ်ၸႃႉ တေလႆႈသိုဝ်ႉၶမ်းၼမ်ၸႃႉၶႃႈၼေႃႈ တေလႆႈသိုဝ်ႉငိုၼ်းသိုဝ်ႉၶမ်းၼမ်ၼမ် ၵမ်းလဵဝ်ၼႃႇ ပီၼႆႉၼႃႇ။ ၵူၺ်းၵႃႈ လူဝ်ႇပိၼ်ႇပိူဝ်းထူဝ်းၶႃႈ ပိူဝ်းထူဝ်းသူၸဝ်ႈၼႆႉ ဢမ်ႇလီၶႃႈ ပိူဝ်းထူဝ်းၼႆႉ 093 041 0844 ဢၼ်ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈၼႃႇ လႅၵ်ႈၵမ်းလဵဝ် လႅၵ်ႈဝႆးဝႆး တေလႆႈပဵၼ်သထေး။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈဢေႃႈ။ ဢေႃႈ မႂ်ႇသုင်ၶႃႈ။ ၶႂ်ႈယွၼ်းထၢမ် ဢူးၼႆၶႃႈ။ ဢသၢၵ်ႈၵႃႈႁိုဝ်။ ဢသၢၵ်ႈ 22 ၶႃႈ။ ၵိူတ်ႇဝၼ်း ဝၼ်းဢင်းၶၢၼ်းၶႃႈ။ ဝၼ်းဢင်းၶၢၼ်းၼေႃႈ။ ဢေႃႈၶႃႈ။ ဝၼ်းဢင်းၶၢၼ်း 8 1 8 8 2 16 8 2 16 မီး 4 မီး 6 မီး 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဢဝ် ပီၼႆႉလႆႈ ပီၼႆႉလႆႈၽူဝ် ပီၼႆႉ လႆႈၽူဝ်တႄႉတႄႉၵမ်းလဵဝ်။ ႁႄႇလူဝ်ႇၶႃႈ။ ၵၢၼ်ငၢၼ်းၵေႃႈလီ ၼႃႈႁိူၼ်းၵေႃႈလႆႈတႄႇ ၸူဝ်ႈၵေႃႈလီ လၢပ်ႈၵေႃႈလီ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး လူဝ်ႇပဵၼ်ၵူၼ်းၵႆႉၵူၺ်းဝႃႈၼႃႇ လူဝ်ႇပဵၼ်ၵူၼ်းၵႆႉၵူၺ်း ၵႆႉႁႃငိုၼ်းၼမ်ၼမ် တေလႆႈငိုၼ်းၼမ်။ ပေႃးမီးၼႃႈႁိူၼ်းဝႆႉၶႃႈလူး။ ပေႃးမီးၵေႃႈႁႃငိုၼ်းဢိူဝ်ႈ တေလႆႈငိုၼ်းၼမ်ၼမ် တေလႆႈၶမ်းၼမ်ၼမ် တေလႆႈသိုဝ်ႉၵႃး သိုဝ်ႉၶမ်း သိုဝ်ႉသူၼ် သိုဝ်ႉၼႃး။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ပိူဝ်းထူဝ်းၼွင်ႉၶႃႈလူးၶႃႈ။ ပိူဝ်းထူဝ်း ပႆႇႁူႉဢႃႈ။ ပိူဝ်းထူဝ်း 0626693285 လီတႄႉတႄႉၶႃႈဢေႃႈ။ ဢေႃႈ မႃးသိုဝ်ႉတီႈႁိူၼ်း ပေႃႈသြႃႇၶၢႆ ၼိုင်ႈဢၼ် 2,000 ၶႃႈ။ ဢေႃႈၶႃႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သျႄးယဝ်ႉၶႃႈ ၵူၼ်းဝၼ်းၸၼေႇၶႃႈ ဢသၢၵ်ႈ 24 ၶႃႈၼေႃႈ။ ဢသၢၵ်ႈ 24 83 24 ၵူၼ်းဝၼ်းၸၼေႇ ဢသၢၵ်ႈ 24 ၼႆႉ လူဝ်ႇတၢင်ႇသွမ်းတေႃႇဢသၢၵ်ႈၸေႇၶႃႈ ၼႃႇ တၢင်ႇသွမ်းတေႃႇဢသၢၵ်ႈၸေႇ။ ယဝ်ႉၵေႃႈ သိုဝ်ႉလိၵ်ႈတြႃး 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလူႇ ၵူၼ်းထဝ်ႈၵူၼ်းၵႄႇၵေႃႈလႆႈ ဢဝ်မိူဝ်းလူႇၵျွင်းၵေႃႈလႆႈ ၸင်ႇၵွႆႈပူၼ်ႉၵူၼ်ႉၶေႃႉၼႃႇ။ ဢသၢၵ်ႈ 24 ၵူၼ်းဝၼ်းၸၼေႇ မီးၶေႃႉၶႃႈ ပီၼႆႉ ၸူမ်လီၶႃႈၼေႃႈ လၢပ်ႈၵေႃႈမီးၶႃႈၼႃႇ ႁဵတ်းၸိူင်ႉၼၼ်ၶႃႈ။ ယဝ်ႉၵေႃႈ ပိူဝ်းထူဝ်းသမ်ႉ 094 286 4039 ဢၼ်ၼႆႉ လူဝ်ႇလႅၵ်ႈၶႃႈၼႃႇ။ လီၶႃႈ ၼႆႉလႄႈ မၼ်းမီးငိုၼ်းၶႃႈၼေႃႈ လူဝ်ႇလႅၵ်ႈၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ပေႃႈသြႃႇ ပေႃႈယွၼ်း ၶႂ်ႈထၢမ်ယွၼ်း ၽြႃးၶူးပေႃႈသြႃႇ တူၺ်းဝၼ်းဝၼ်းတူၺ်းၶႃႈၼေႃႈ။ ပိူဝ်းသင်ၶႃႈ။ ပိူဝ်း 0944 ၶႃႈ။ 0944။ ဢေႃႈ ပဵၼ်ၶႃႈ ၶႃႈ ပဵၼ် 090 099 ၶႃႈ။ 099။ 461 ၶႃႈ။ 461။ 6678 ၶႃႈ။ 6678 ဢမ်ႇလီၶႃႈ 67 ပိူၼ်ႈၸႂ်ႉၶႃႈ 67 ၼႆႉ ဢေႃႈ ဢၼ်တရၢႆး 67 ၼႆႉ ပႅတ်ႈႁႂ်ႈလႃႈ။ ဢေႃႈ ပႅတ်ႈၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႉၶႃႈ။ ဢေႃႈ ဢေႃႈ ႁႂ်ႈမႅၼ်ႈၼႆႉ ပဵၼ်ယၢင်ႇၼေႃႈ။ ႁဵတ်းၵၢၼ်သင်ၶႃႈ။ ႁဵတ်းၵၢၼ်လူင်းငၢၼ်းၶႃႈ။ ၵိူတ်ႇဝၼ်းသင်။ ၵိူတ်ႇဝၼ်းသဝ်ၶႃႈ။ ဝၼ်းသဝ်ၵေႃႈ 87 89 82 89 ဢၼ်ၼႆႉၶႃႈ။ ဢေႃႈ 82 89 ၼႆႉၶႃႈၼေႃႈ။ 82 89 ၵေႃႈလႆႈ 87 89 ၵေႃႈလႆႈ။ ပေႃးဝႃႈ ႁႃဢမ်ႇလႆႈၼႆၵေႃႈ ဢဝ် 246 ၼႆၼႃႇ 2469 ႁႂ်ႈၼႆၼႃႇ။ 246 ၼႆၼႃႇ။ 246 ၶႃႈၼေႃႈ။ ၶႃႈ။ ဢေႃႈၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႂ်ႈထၢမ်ပေႃႈသြႃႇၶႃႈ သၢၵ်ႈ 133 ၵူၼ်းၵိူတ်ႇဝၼ်းဢႃးတိတ်ႉၶႃႈ ပဵၼ်ႁိုဝ်ၶႃႈ။ ၵိူတ်ႇဝၼ်းဢႃးတိတ်ႉၼေႃႈ။ ဢေႃႈၶႃႈ။ ၵိူတ်ႇဝၼ်းဢႃးတိတ်ႉ ပီၼႆႉၼႆႉ လႆႈသတိ မီးသူပ်းမီးၵႂၢမ်း ၽိတ်းမေႃးၵၼ်တင်းပီဢႃႈ။ ဢေႃႈ ပီၼႆႉ ပဵၼ်ၸိူင်ႉၼႆ လၢႆးၵႄႈ လၢႆးၵႄႈၼႆႉ လူဝ်ႇလႆႈ တႆႈတဵၼ်းၸူဝ်ႈ လူဝ်ႇတႆႈတဵၼ်းၸူဝ်ႈ တႆႈတဵၼ်းၽႅဝ်တႅင်ႇ 30 တႆႈလိူဝ်သွင်တူၼ်ႈၼၼ်ႉၼႃႇ တႆႈလိူဝ်သၢၵ်ႈသွင်တူၼ်ႈၼၼ်ႉၼႃႇ ၼႃႇ။ ဢေႃႈၶႃႈ။ တႆႈတဵၼ်းလူႇၽြႃးၵေႃႈလႆႈ လူႇတီႈၵွင်းမူးၵေႃႈလႆႈ။ ပေႃးၽႂ်တဵၼ်းလပ်းၼႆႉ ႁႂ်ႈသူးတွင်းဝႃႈ ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်ပျႃႉသၼႃႇၵူႈမဵဝ်း လွင်ႈလိူတ်ႇလွင်ႈမႆႈၵူႈမဵဝ်း ႁႂ်ႈမၼ်းလပ်း ႁႂ်ႈမၼ်းယဵၼ် မိူၼ်ၼင်ႇၽႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ဢေႃႈၶႃႈ။ ဢေႃႈၶႃႈ လူဝ်ႇၸွင်ႇတႅမ်ႈယူႇၶႃႈ။ ပိူဝ်းထူဝ်း ပိူဝ်းသင်ၶႃႈ။ 094 843 4914 ၶႃႈ။ 094 843 8914။ 4914 ၶႃႈ။ 4914 ဝႃႈထႅင်ႈၵမ်းၼေႃႈ။ 094 094 843 4914။ သီႇ ဢေႃႈ လီယဝ်ႉၶႃႈ လီယဝ်ႉၶႃႈ။ ဢေႃႈ လီယူႇၶႃႈ။ လီၶႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ ၶႃႈ ဢေႃႈၶႃႈ။ ၶေႃဢႃႇယုယိုၼ်းယၢဝ်းၶႃႈ။ ဢေႃႈၶႃႈ သႃႇထုၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ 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 ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇၶႃႈ။ ဢေႃႈၶႃႈ။ ၶႃႈႁဝ်း ၸၢႆးဢွင်ႇမိူင်း ဢသၢၵ်ႈလႆႈ 38 ၶႃႈ။ ၵိူတ်ႇဝၼ်းသင်ၶႃႈ။ ၵိူတ်ႇဝၼ်းတိတ်ႉၶႃႈ။ 83 24 84 32 ၶိုၼ်ႈတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဢူဝ်း ပီၼႆႉၼႆႉ ပဵၼ်ပီသထေး ပီၼႆႉ လူဝ်ႇလႆႈၵႆႉႁဵတ်းၵၢၼ်ႁေ လူဝ်ႇလႆႈၵႆႉလွင်းသွမ်းႁေ ထူဝ်းထီႇႁေ ပွႆႇပႃႁေ ထူဝ်းထီႇႁေၼႆႉ တေလႆႈငိုၼ်းၼမ်ၸႃႉ ပီၼႆႉၼႃႇ။ ဢေႃႈၶႃႈ ပွႆႇပႃၼႆႉ တေလႆႈပွႆႇၸိူင်ႉႁိုဝ်ၶႃႈၼၼ်ႉ ပေႃႈသြႃႇၶႃႈ။ ဢိူဝ်ႈ ပွႆႇ ၵမ်းၼႆႉ ဝၼ်းဢႃးတိတ်ႉ ပွႆႇႁူၵ်းတူဝ်ၼႃႇ ပွႆႇႁူၵ်းတူဝ်ၼႃႇ။ ဢဝ်ယိၼ်း။ ဢေႃႈၶႃႈ ဝႃႈၶႃႈ ပေႃႈသြႃႇ။ ပွႆႇႁူၵ်းတူဝ်ၶႃႈ။ ပွႆႇႁူၵ်းတူဝ်ၶႃႈၼေႃႈ။ ဢေႃႈ။ ဢေႃႈ။ လႄႈၵေႃႈ လွင်းသွမ်းၼႆႉၼႃႇ လွင်းသွမ်းၼႆႉၼႃႇ ပေႃးလွင်းသွမ်း ဢဝ်ၵႂႃႇထူဝ်းထီႇလႄႈၼႃႇ တေပွၵ်ႈထီႇ ဢိူဝ်ႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ပေႃႈသြႃႇၶဝ် ယူႇတၢင်းဝတ်ႉပႃႇပဝ်ႉၼႃႇ ယူႇတီႈလႂ်ၶႃႈၼႃႇ။ ယူႇဝတ်ႉပႃႇပဝ်ႉ ၵဵင်းမႂ်ႇ ယူႇတၢင်းလင်ဝတ်ႉၼႆႉ ဢၼ်တီႈၶၢႆၶူဝ်းတႆးၼႆႉ တီႈလၢၼ်ႉၶၢႆၶူဝ်းတႆးၼႆႉ။ ဢေႃႈ ယူႇတၢင်းလင်ဝတ်ႉၼၼ်ႉၵမ်းၼေႃႈၶႃႈၼၼ်ႉၼေႃႈ။ ဢေႃႈ မႅၼ်ႈလႄႈၶႃႈ လုင်းသြႃႇမိူင်းလီၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ မႃးလႄႇၼႃႇ။ ဢေႃႈ ပိူဝ်းထူဝ်းၶႃႈၼႆႉ ပိူဝ်းၼိုင်ႈၶႃႈၼႃႇ ပေႃႈသြႃႇ။ သုၼ်ႁဵင်ၶႃႈ။ 0654275447 ဢေႃႈ။ ဢိူဝ်ႈ မႃးသိုဝ်ႉထႅင်ႈ မႃးသိုဝ်ႉဢၼ်မီးငိုၼ်းၼမ်လူၺ်ႈၼၼ်ႉၼႃႇ။ ဢေႃႈၶႃႈ။ မႃးသိုဝ်ႉ ဢၼ်မီးငိုၼ်းၼမ် မီးတီႈပေႃႈသြႃႇၼႆႉ မႃးသိုဝ်ႉၵၼ်ၼႆၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢိူဝ်ႈ ထႅင်ႈၼႃးထီးလဵဝ်ၵူၺ်း။ မႂ်ႇသုင်ၶႃႈ။ ၵိူတ်ႇဝၼ်းၸတေး 49 81 မီး 2 ၼေႃႈ မီး 2 ယဝ်ႉၵေႃႈ ၼႆႉမီး 7 ဢသၢၵ်ႈ 32 ၼႃႇ။ ပီၼႆႉ မီးလၢပ်ႈ ပီၼႆႉ လူဝ်ႇတႆႈတဵၼ်းလၢပ်ႈႁိုဝ် ၼၼ်ႉၵေႃႈ ပေႃးဢမ်ႇၼၼ်ၵေႃႈ တႆႈတဵၼ်းလၢပ်ႈၵေႃႈလႆႈ ပေႃးဢမ်ႇၼၼ်ၵေႃႈ လူႇသွမ်းတေႃႇသၢၵ်ႈၸေးၼႃႇ။ ႁဵတ်းၼၼ်ၼႃႇ ၼၼ်ႉၵေႃႈမီးလၢပ်ႈ။ ႁဵတ်းလိူဝ်သွင်ၵမ်း ႁဵတ်းလိူဝ်သွင်ၵမ်း လူႇဝၼ်းၵိူတ်ႇသူၼၼ်ႉၼႃႇ ၼႃႇ။ ဢေႃႈၶႃႈ ၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ၶႃႈ သၢၵ်ႈၵႃႈႁိုဝ်ၶႃႈ။ မႂ်ႇသုင်ၶႃႈ။ ဢိူဝ်ႈ ဢဝ်လႄႈၼႆႉ မီးပဵၼ်သၢမ်သၢႆၼႆႉ ဢဝ်လႄႈၼႆႉ။ ႁႄႇလူဝ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢိူဝ်ႈ မီးပဵၼ်သၢမ်ၵေႃႉလႄႈ ဢမ်ႇႁူႉတေဢဝ်လႂ် မႃးၸွမ်းၵၼ်သၢမ်ၵေႃႉ ၶိုၼ်ႈမႃးမိူဝ်ႈလဵဝ်ၵၼ်သၢမ်ၵေႃႉလႄႈ။ ဝႆႉၶႃႈ ဢသၢၵ်ႈဢိူဝ်ႈ။ ဢသၢၵ်ႈ 32 ၵိူတ်ႇဝၼ်းၽတ်းဢေႃႈ။ 52 ၼေႃႈ။ 32 ၶႃႈ။ ဢေႃႈ 32 ၵိူတ်ႇဝၼ်းၽတ်း။ ဢေႃႈၶႃႈ။ ဢၼ်ၼႆႉ လူႇသွမ်းတေႃႇသၢၵ်ႈၸေး ပီၼႆႉ မၼ်းမီးလၢပ်ႈၶႃႈ။ ဢေႃႈၶႃႈ လႄႈ ပိူဝ်းထူဝ်းၶႃႈ လႄႈ ပိူဝ်းထူဝ်းၶႃႈ 0815914359 ၼႆႉဢေႃႈ တေႃႈလဵဝ်ၶႃႈ။ 081 ဢီႈသင်ထႅင်ႈ။ 591။ 591။ 4359 ၼႆႉဢေႃႈ။ 4359။ ဢေႃႈၶႃႈ။ ၸႂ်ႈၼႄႇ ၸႂ်ႈၼႄႇလႄႈၼႃႇ။ ဢေႃႈၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ 080 ၼေႃႈ။ ဢမ်ႇၸႂ်ႈၶႃႈ ဢဝ်မႅၼ်ႈၼေႃႈၶႃႈ။ ဢႃႈ ၵေႃႈပၢႆပဵၼ် 219။ ဢဝ်မႅၼ်ႈၼေႃႈၶႃႈ။ ဢိူဝ်ႈ ဢၼ်ၼႆႉ 219 ၼႆႉ လႅၵ်ႈဝိူဝ်းႁႄၼႃႈ လႅၵ်ႈဝိူဝ်းႁႄ။ ဢမ်ႇၸႂ်ႈၶႃႈ ပေႃးတူၺ်းလုၵ်ႈဝၼ်းၼႆႉ ၸွင်ႇလႆႈၶႃႈ။ လႆႈ ဢိူဝ်ႈ ဝၼ်းသင်ၶႃႈ။ ဢေႃႈ ပေႃးပဵၼ်မိူင်းတႆးၼႆႉ ၵိူတ်ႇ 1992 ဢေႃႈ။ 1992 ၵိူတ်ႇဝၼ်းသင်ၶႃႈ။ ၶႃႈ။ ၶႃႈၵေႃႈ ဢမ်ႇႁူႉၶႃႈ။ ၸိုဝ်ႈဝႃႈႁိုဝ်။ ဝႃႈထၢမ်ပေႃႈသြႃႇ။ ၸိုဝ်ႈဝႃႈႁိုဝ်။ ၸိုဝ်ႈဝႃႈ ၼၢင်းလီဢေႃႈ။ ၼၢင်းလီ။ ဢေႃႈ ၵိူတ်ႇဝၼ်းပုတ်ႉဢေႃႈ ၵိူတ်ႇဝၼ်းပုတ်ႉ။ ၼၢင်းလီၶႃႈၼႃႈ။ ၵိူတ်ႇဝၼ်းပုတ်ႉႁူး။ ဢေႃႈၶႃႈ။ ဝၼ်းပုတ်ႉႁူးၶႃႈ။ ဢေႃႈ ဢသၢၵ်ႈ ၶႃႈ ဢသၢၵ်ႈၵႂ်ၵေႃႈ ဢမ်ႇတွင်းႁႃႉ။ ဢမ်ႇတွင်းၶႃႈ။ ဢေႃႈ။ ၸင်ႇဝႃႈ ထၢမ်ဢသၢၵ်ႈၵွၼ်ႇၼႃႈ ဢမ်ႇတွင်းၼေႃႈ။ ၵမ်းတွၵ်ႇပၼ်ႁႃႉ ၵမ်းတူၺ်းပၼ်။ ဢေႃႈၶႃႈ။ 54 54 81 မီးႁူၵ်း မီးၸဵတ်း မီးၸဵတ်း ဢၼ်ၼႆႉၵေႃႈ မီးၸဵတ်း ဢသၢၵ်ႈလႆႈ 27 ၼႃႇ။ ဢေႃႈၶႃႈ။ ဢသၢၵ်ႈ သဝၢတ်ႇတီႇၶႃႈ။ ဢသၢၵ်ႈ 27 ၵိူတ်ႇဝၼ်းပုတ်ႉႁူး 8 3 24 မီးသၢမ် ၼိုင်ႈ သွင် သၢမ် ပီၼႆႉလီ ပီၼႆႉလီၵူႈမဵဝ်းၶႃႈ လီၵူႈလွင်ႈၵူႈတၢင်း။ ဢေႃႈၶႃႈ။ ပီၼႆႉ ၸူႇလီၵိၼ်ဝၢၼ် ၸူႇၵေႃႈလီ လၢပ်ႈၵေႃႈလီ လႅၵ်ႈပိူဝ်းထူဝ်းႁႂ်ႈလႆႈ ပိူဝ်းထူဝ်းသူၼႆႉ မၼ်းမီးငိုၼ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ မၼ်းမီးငိုၼ်းလႆႈ ပေႃး 21 ၼႆႉ ပိူၼ်ႈၸႂ်ႉ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ ၸူမ်းၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ဢၼ်ၼႆႉ ၵိူတ်ႇဝၼ်းသဝ်ၶႃႈ။ ၵိူတ်ႇဝၼ်းသဝ် ၵိူတ်ႇဝၼ်းသဝ်ၼေႃႈ။ ၵိူတ်ႇၶူႈ 1353 ၶႃႈ။ 1353 ၵိူတ်ႇဝၼ်းသင်ၶႃႈ။ ၵိူတ်ႇဝၼ်းသဝ်ၶႃႈ။ ဝၼ်းသဝ် 81 ဢေႃႈၶႃႈ မီးပႅတ်ႇ မီးပႅတ်ႇ ဢၼ်ၼႆႉသမ်ႉမီးၸဵတ်း ဢသၢၵ်ႈလႆႈ 28 ၶႃႈ။ ဢေႃႈၶႃႈ။ 8 3 24 မီးသီႇ ၼိုင်ႈ သွင် သၢမ် သီႇ ပီၼႆႉၼႆႉ လူႇလိၵ်ႈတြႃး ဢၼ်ၵမ်းပႆၽြႃးၵေႃႈလႆႈ လူႇ 10 ပပ်ႉပႆ ပေႃးလူႇ 10 ပပ်ႉၵေႃႈ တေမီးလၢပ်ႈ။ ဢေႃႈၶႃႈ။ လိၵ်ႈဢၼ်ၵေႃႈလႆႈ ပေႃးပဵၼ်လိၵ်ႈတြႃးၼႆႉ လေႃးၵၽေႇဝူတ်ႈၵေႃႈလႆႈ သူးတွင်းပေႉၵေႃႈလႆႈ ၵမ်းဝႆႈၽြႃးၵေႃႈလႆႈ ထမ်ႇမၸၵ်ႉၵျႃႇၵေႃႈလႆႈ ၼင်သိုဝ်သူတ်ႇမုၼ်းႁႅင်းၵေႃႈလႆႈ လူႇ 10 ပပ်ႉ တႅမ်ႈၸိုဝ်ႈႁႂ်ႈၵႂႃႇလူႇၵျွင်းၼႃႇ။ ဢေႃႈၶႃႈ။ ၵႂႃႇသိုဝ်ႉၵေႃႈလႆႈ ၵေႃႈလႆႈ ပေႃးလႆႈလူႇလႆႈ ဢေႃႈၶႃႈ။ လူႇၵေႃႈမီးလၢပ်ႈ။ တႅၼ်းၶႃႈ ၵိူတ်ႇဝၼ်းတိတ်ႉၶႃႈဢေႃႈ။ ၼၼ်ႉၵိူတ်ႇပီ 1350 ၶႃႈ။ 1350 မိူဝ်ႈလဵဝ်ၼႆႉ 81 မၼ်းလႆႈ 31 ၶႃႈ ဢသၢၵ်ႈ။ ဢေႃႈၶႃႈ ၵိူတ်ႇဝၼ်းတိတ်ႉၶႃႈ။ တူႇတီႈပွႆးဢွင်ႇလၢၼ်ႇထူႇၸိတ်ႉ တၼင်းၼူၺ်ႇ 6 ပီ တင်းလႃႇ 15 21 ဢင်ႇၵႃႇ 8 ပီ 29 ပရူး 17 40 8 3 24 မီးႁူၵ်း မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉၼႆႉ ၶိုၵ်ႉၵႆႉၽိတ်းၵၼ် သမ်ႉပေႃးမူၼ်းၸင်ႇၸင်ႇဝႆႉဢႃႈ။ ဢေႃႈၶႃႈ။ ၵႆႉၽိတ်းၵႆႉမေႃးၵၼ်ၼႃႇ ၼႃႇ။ ဢေႃႈၶႃႈ။ ပၼ်ၸူဝ်ႈ ၸူဝ်ႈမၼ်းလီၶႃႈ ၸူဝ်ႈမၼ်းလီ။ တေၵႄႈႁိုဝ် တွင်းမီးၵဵဝ်ႇၶႃႈ။ လူဝ်ႇမႃးလႅၵ်ႈပိူဝ်းထူဝ်း ပိူဝ်းထူဝ်းၼႆႉမၼ်းလီ။ ဢေႃႈ ပိူဝ်းထူဝ်းၶႃႈ ဢၼ်ၶႃႈၸႂ်ႉၼႆႉ 080 ၼႆႉ မၼ်းလီၶႃႈၼေႃႈ။ မၼ်းလီ 080 50 ၼႆႉထႅင်ႈ 35 ၼႆႉထႅင်ႈ 485။ လၢပ်ႈၵေႃႈမီး မဵတ်ႉတႃႇၵေႃႈမီး သူၸွင်ႇသိုဝ်ႉပိူဝ်းထူဝ်းလီလီႁေ ၵေႃႈ ပေႃးသိုဝ်ႉပိူဝ်းထူဝ်းလီၵေႃႈ တႆႈတဵၼ်းဢသၢၵ်ႈၸေႇၼႃႇ တဵၼ်းၽႅင်းတႅင်ႇၼႃႇ။ ဢေႃႈၶႃႈ။ ဢဝ်ၵေႃႈ ဢဝ်ပိူဝ်းထူဝ်း တေၸႂ်ႉတူဝ်ဢီႈသင်ၽွင်ႈၶႃႈ။ မႃးသိုဝ်ႉတီႈပေႃႈသြႃႇၼႆႉၵႃႈ ပေႃႈသြႃႇၶၢႆၵႃႈႁိူၼ်းၼႆႉၼႃႇ မႃးသိုဝ်ႉႁင်းတူၺ်း။ ဢေႃႈ။ ၼႃႇ ယဝ်ႉၵေႃႈ တႆႈတဵၼ်းဢသၢၵ်ႈၸေႇၵေႃႈ တႆႈ 32 တူၼ်ႈ။ ပေႃးတဵၼ်းလပ်းဢဝ်ၵေႃႈ သူးတွင်းဝႃႈ ၵႃႈပဵၼ်လွင်ႈပၼ်ႁႃၵူႈမဵဝ်း ပျႃႉသၼႃႇၵူႈမဵဝ်း လွင်ႈသုၵ်ႉၸႂ်ၵူႈမဵဝ်းၼႆႉ ႁႂ်ႈယဵၼ်ႁႂ်ႈလပ်း မိူၼ်ၼင်ႇၾႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ဢေႃႈ လႆႈတဵၼ်းဢသၢၵ်ႈၸေႇၶႃႈၼေႃႈ။ ဢေႃႈ တဵၼ်းၽႅင်းတႅင်ႇၼႆႉၼႃႇ တဵၼ်းလဵၵ်ႉလဵၵ်ႉၼႆႉၼႃႇ။ ဢေႃႈၶႃႈ တေတႆႈလၢႆလႅင်းၶႃႈၼႃႇ။ ဢသၢၵ်ႈၽူဝ်သူလႆႈ 31 ဢဝ် တေႃႈလဵဝ်ၼႆႉ တႆႈ 32 ၼႃႇ။ ဢေႃႈ ဢေႃႈၶႃႈ။ ဢေႃႈၶႃႈ ႁဵတ်းၸွမ်းၼႃႇ။ ဢေႃႈ ႁဵတ်းၸွမ်းႁႂ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢသၢၵ်ႈ 49 ဝၼ်းၸၼေႇၼေႃႈ။ ဢသၢၵ်ႈ 49 ဝၼ်းၸၼေႇ သိတ်ႉငၢႆႈလႄႈသႄႇသိတ်ႉ ၵျဝ်ႈလႄႈသႄႇသိတ်ႉ။ ပီၼႆႉ ၸူဝ်ႈဢမ်ႇလီၶႃႈ။ ပီၼႆႉၼႆႉ မီးတၢင်းမႆႈၼမ်ဢိူဝ်ႈ။ လွင်ႈၶူဝ်းလဵင်ႉႁၢႆၵေႃႈ တေမီးဢိူဝ်ႈ။ ၵပဝ်ႁၢႆ မိုဝ်းထိုဝ်ႁၢႆ ငိုၼ်းႁၢႆ ၸိူဝ်းၼႆႉ။ ပေႃးၸိူင်ႉၼၼ်ၵေႃႈ သူၸဝ်ႈ ဢဝ်ၶႅပ်းတိၼ်ၵူႈၼိုင်ႈ ဢဝ်ၶႅပ်းတိၼ်ၵူႈၼိုင်ႈ ၵူၼ်ႈၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ တေလႆႈပူၼ်ႉၶေႃႉ တေလႆႈပူၼ်ႉမဵဝ်းဢမ်ႇလီတင်းသဵင်ႈၼႃႇ။ ၵူၼ်းဝၼ်းၸၼေႇ ဢသၢၵ်ႈ 49 ၶႃႈၼႃႇ။ ႁႄႇလူဝ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၵေႃႈ ၶႃႈၶႂ်ႈထၢမ်ဝႃႈ ပီၼႆႉ ၶႃႈၸွင်ႇတေမီးၸိူင်ႉမီးလၢပ်ႈ ၵေႃႈဢမ်ႇႁူႉၶႃႈၼေႃႈ။ ယႃႇပေထၢမ်ဢဝ်ၶႃႈ။ ပေႃးသူဢမ်ႇလႅၵ်ႈပိူဝ်းထူဝ်းၼႆ လီၵူဝ်ၵႂႃႇၼေႃႈ။ ပိူဝ်းထူဝ်းသူၼႆႉ 37 ၼႆႉ ပိူၼ်ႈဝႃႈ လွင်ႈမီးၽေးၵမ်းလဵဝ်။ 67 ၼႆႉၵေႃႈ ၵႃႈၶႂ်ႈႁဵတ်းၵၢၼ်ၼႃႇ မၼ်းတိုၼ်းလူႉလူႉလႅဝ်လႅဝ် သုမ်းသုမ်းသဵင်ႈသဵင်ႈၵူၺ်းၼႃႇ။ ဢေႃႈၶႃႈ။ ပိူဝ်းထူဝ်းသူဢမ်ႇလီ တူဝ်လႆႈ ဢဝ်ၵိမ်းႁႂ်ႈၵႅတ်ႇ ႁႂ်ႈထိုမ်ႈပႅတ်ႈႁႂ်ႈလႃႈၼႃႇ။ ယႃႇပေၸႂ်ႉၼႃႇ။ ပိူဝ်းထူဝ်း ပေႃႈသြႃႇၶၢႆၼၼ်ႉ သူင်ႇလႆႈထိုင်ၵုင်းထဵပ်ႈၶႃႈ ပေႃႈသြႃႇၶႃႈ။ ဢေႃႈ သူင်ႇလႆႈၶႃႈ သူင်ႇပၢႆသၼီးပၼ်လႆႈၶႃႈ။ ဢေႃႈ။ ဢေႃႈၶႃႈ။ ဢေႃႈၶႃႈ။ သင်ႇပိူဝ်းထူဝ်းလီလီၵၼ်။ ဢသၢၵ်ႈၵႃႈႁိုဝ်။ ဢသၢၵ်ႈၶႃႈလႆႈ 25 ၶႃႈ 25 ပီၼႆႉၶႃႈ။ 25 ၵိူတ်ႇဝၼ်းသင်။ ၵိူတ်ႇဝၼ်းသုၵ်းၶႃႈ။ ဝၼ်းသုၵ်း။ ဢူဝ်ႈ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ လႆႈငိုၼ်းလီတင်းပီ ၵႂႃႇတၢင်းလႂ်ၵေႃႈလွတ်ႈၽေး မီးၸူၵ်ႈမီးလၢပ်ႈ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇတင်းပီၶႃႈ။ ဢေႃႈၶႃႈ။ ဢေႃႈၶႃႈ။ ပေႃႈသြႃႇၼႆႉ တေၵေႃႈဢမ်ႇႁူႉၶႃႈၼေႃႈ တေလႆႈၵပ်းသိုပ်ႇၶိုၼ်ႈမႃးတၢင်းၵုင်းထဵပ်ႈၼႆႉၶႃႈ။ တၵ်ႉလၢႆးမႃးလႄႈ ပေႃႈသြႃႇတေသူင်ႇပၼ်ၼႃႇ တၵ်ႉလၢႆးမႃး။ ဢေႃႈၶႃႈ။ ဝၼ်းၼႃႈမႃးၶႃႈ တေၶိုၼ်းတွပ်ႇတၢင်းလၢႆးၶႃႈ။ ဢေႃႈၶႃႈ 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 မႂ်ႇသုင်ၶႃႈ။ ၶျႄးယဝ်ႉၶႃႈ ပိူဝ်းထူဝ်းၸွင်ႇလီၶႃႈ 0950263018 ဢမ်ႇလီၶႃႈ ႁႃမႂ်ႇၶႃႈၼႃႈ လႅၵ်ႈမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 34 ပီၼႆႉၼႆႉ ၵျူဝ်ႇၵေႃႈလီ 34 သီႇလႄႈ တွင်ႈသၼ်ၼိတ်ႉ ၵိုတ်းသွင် ၼိုင်ႈ သွင် ႁၢမ်ႈၸႃႉၵၼ်တေႃႇၶႃႈ။ ပီၼႆႉၼႆႉ ၽိတ်းၵၼ်ၼေႃႈ ၽိတ်းၵၼ်ၼေႃႈ မီးသူပ်း မီးၵႂၢမ်း မီးပၢၵ်ႇ မီးသဵင်ဢေႃႈ ၽိတ်းၵၼ် ထဵင်ၵၼ်ၼေႃႈ ပီၼႆႉၼႃႇ။ ယဝ်ႉၵေႃႈ ပိူဝ်းထူဝ်းၵေႃႈ 0932343980 ၼႃႇ မၼ်းမီးငိုၼ်းၶႃႈ ၸိူင်ႉၼႆၼႆႉ လႅၵ်ႈမႂ်ႇၶႃႈၼႃႇ လႅၵ်ႈမႂ်ႇၶႃႈ။ ပွႆႇပႃယဵၼ်ဝၼ်းသင်ၶႃႈ၊ ပွႆႇဝၼ်းသင်ၵေႃႈလႆႈၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ တၢင်ႇသွမ်းတေႃႇသၢၵ်ႈၸေႇၶႃႈ၊ ယိၼ်းၸူမ်းၶႃႈ။ လႆႈၶႃႈဢေႃႈ၊ ႁဵတ်းတီႈလႂ်ၵေႃႈလႆႈၶႃႈၼေႃႈ၊ တၢင်းလီၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 34 သီႇလႄႈ တွင်ႈသၼ်ၼိတ်ႉ ၵိုတ်းသွင် ၼိုင်ႈ သွင် ပီၼႆႉ ၸႂ်သုၵ်ႉသၵ်ႉၶႃႈၼေႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 34 လူဝ်ႇလႆႈပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 20 ၽႅၼ်ႇၼႃႇ ႁဵတ်းၸိူင်ႉၼႆ ၸင်ႇပူၼ်ႉၶေႃႉၶႃႈၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 23 ၼႃႇၶႃႈ။ 8 1 8၊ 8 2 16၊ 16 မီး 4 တင်း 3 မီး 7 မီး 7 ၼေႃႈ။ 1 2 3 4 5 6 7 ၵူၼ်းဝၼ်းသုၵ်း ဢသၢၵ်ႈ 23 ၼႆႉ ပီၼႆႉ ၸူဝ်ႈလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႇ။ မီးၽေးသင်ၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ႁဵတ်းၵၢၼ်တီႈလႂ်ၵေႃႈ လႆႈငိုၼ်းလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 23 လီၵူႈမဵဝ်းၶႃႈ။ ၽူၼ်းၼမ်ႇပၢတ်ႈ မီးၵႃႈလႂ်ၶႃႈ၊ ၽူၼ်းၼမ်ႇပၢတ်ႈ မီးၵႃႈလႂ်ၶႃႈ။ ဢဝ် 082 325 5915 လီၶႃႈဢေႃႈ။ လီတႄႉတႄႉၶႃႈၼႃႇ။ ကျွန်တော့်ကို ကျေးဇူးပြု၍ ဖုန်းနံပါတ် ကြည့်ပေးပါလား ဆရာကြီး။ ကြည့်ပြီးပါပြီ ခင်ဗျာ။ ကောင်းပါပြီ ခင်ဗျာ။ 082 325 5915 လီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈတေလၢတ်ႈဝႃႈ ဢၼ်တီႈယႃႇပေၸႂ်ႉၼႆႉၼႃႇ သူၸဝ်ႈယႃႇပေၸႂ်ႉ ယႃႇပေႁႂ်ႈမီးၼႂ်းၼမ်ႇပၢတ်ႈၽူၼ်းသူၸဝ်ႈၼၼ်ႉ။ ၼႂ်းၼမ်ႇပၢတ်ႈၽူၼ်းတင်းသဵင်ႈၼႆႉ ယႃႇပေႁႂ်ႈမီး 1221 ၼႃႇ။ 12 ၵေႃႈယႃႇပေဢဝ်၊ 21 ၵေႃႈယႃႇပေဢဝ်၊ 1331 ယႃႇပေဢဝ်၊ 13 ၵေႃႈဢမ်ႇဢဝ်၊ 31 ၵေႃႈဢမ်ႇဢဝ်၊ 1881 ၼႃႇ၊ 18 ၵေႃႈယႃႇပေဢဝ်၊ 81 ၵေႃႈယႃႇပေဢဝ်ၼႃႇ၊ 18 လႄႈ 81 ယႃႇပေဢဝ်၊ 6776 ဢၼ်ၼႆႉၵေႃႈယႃႇပေဢဝ်ၼႃႇ၊ 3773 ဢၼ်ၼႆႉယႃႇပေဢဝ်၊ 2772 ဢၼ်ၼႆႉၵေႃႈယႃႇပေဢဝ်ၶႃႈၼႃႇ။ ႁႂ်ႈသူၸဝ်ႈဝႄႈႁေၼႃႇ၊ ႁႂ်ႈဝႄႈ ႁႂ်ႈဝႄႈၼႃႇ။ ဢၼ်တီႈလူဝ်ႇဝႄႈၼႆႉၼႃႇ ဢၼ်တီႈလူဝ်ႇဝႄႈ တူဝ်ၵႃႈၼၼ်ႉၼႆႉ 1221၊ 1331၊ 1881၊ 6776၊ 3773၊ 2772 ဢၼ်ၼႆႉ ႁႂ်ႈသူၸဝ်ႈဝႄႈၼႃႇ။ ပေႃးၵႂႃႇသိုဝ်ႉမၢႆၽူၼ်းဢၼ်မႂ်ႇ ႁႂ်ႈသုၼ်ၼႆႉ မီးတူဝ်လဵဝ်ၵူၺ်း ၸိူင်ႉၼႆ ၸင်ႇၵွႆႈလီၶႃႈၼေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်း ၸိူင်ႉၼႆၶႃႈဢေႃႈ။ ႁႂ်ႈလီၶႃႈၼေႃႈ။ ဝၼ်းသဝ် ဢသၢၵ်ႈ 32 ၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ပီၼႆႉ ၵျူဝ်ႇလီၶႃႈဢေႃႈ။ ၵူၼ်းဝၼ်းသဝ် ဢသၢၵ်ႈ 32 ပီၼႆႉ ၵျူဝ်ႇလီၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ႁႃၵၢၼ်ၵေႃႈလႆႈၵၢၼ်လီ ႁႃငိုၼ်းၵေႃႈလႆႈငိုၼ်းငၢႆႈ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီတင်းပီ လၢပ်ႈလီတင်းပီ ၵျူဝ်ႇလီတင်းပီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 32 ၵူၺ်းၵႃႈ ပေႃးၶႂ်ႈလၢပ်ႈလီလိူဝ်ၼႆႉ ပေႃးၶႂ်ႈႁႅင်းလိူဝ်ၼႆႉတႄႉ လူဝ်ႇလႆႈလူႇသွမ်းတေႃႇသၢၵ်ႈၸေႈၶႃႈ။ ပေႃးဝႃႈ ဢသၢၵ်ႈသူၸဝ်ႈၼႆႉၼႃႇ 81၊ 83 16၊ 83 24၊ 84 32 ဢသၢၵ်ႈမၼ်းလိူဝ်တူင်ႇၺႃႉၵူၺ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈလူဝ်ႇလူႇသွမ်းတေႃႇသၢၵ်ႈၸေႈ ပေႃးၶႂ်ႈမီးလၢပ်ႈၼမ်လိူဝ်ၼႆႉ ပေႃးၶႂ်ႈၶႅမ်ႉလိူဝ်ၼႆႉၶႃႈၼေႃႈ။ ၶတ်းၸႂ်ႁင်းၽႂ်ႁင်းမၼ်းၶႃႈၼႃႇ ႁဵတ်းႁင်းၵူၺ်းၶႃႈ။ ဢဝ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၵႂႃႇသိုဝ်ႉပိူဝ်းႁင်းၵူၺ်းၼႆၵေႃႈ 1221 ယႃႇပေဢဝ်၊ 1331 ယႃႇပေဢဝ်၊ 1881 ယႃႇပေဢဝ်၊ 3773 ယႃႇပေဢဝ်၊ 2772 ယႃႇပေဢဝ်၊ 6776 ယႃႇပေဢဝ်ၶႃႈၼေႃႈ။ ႁႂ်ႈဝႄႈၸိူင်ႉၼႆၶႃႈၼႃႈ၊ ႁႂ်ႈဝႄႈၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႈ၊ ႁႂ်ႈသူၸဝ်ႈလႆႈၸႂ်ႉ ယဝ်ႉၵေႃႈ ႁႂ်ႈလွတ်ႈၽေး ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ မိူဝ်ႈလဵဝ်ၵေႃႈ ၶၢဝ်းယၢမ်းမၼ်းလိူဝ်ၵႂႃႇယဝ်ႉၶႃႈ။ ၶႃႈၵေႃႈ ယွၼ်းလၢတ်ႈတေႃႇပေႃႈမႄႈပီႈၼွင်ႉၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ၊ ႁႂ်ႈမီးငိုၼ်းၵူႈၵေႃႉ၊ ႁႂ်ႈလႆႈဢႃႇယုယိုၼ်းယၢဝ်းၵူႈၵေႃႉၶႃႈ၊ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းပိူင်းသႂ်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။